ဢေႃႈ ဝႆႈသႃ ၸဝ်ႈသြႃႇ ၸဝ်ႈသၢမ်တုၼ်ႇ သၢမ်သႃႇၶႃႈ။ တေၸႃႉၶဝ်ႈတြႃးမႃး ၸိူဝ်းၼၼ်ႉ တေႃႇထိုင်ဝၼ်းထီႉ 3 4 ၸိူဝ်းၼၼ်ႉ မၼ်းၸဵပ်းၸႂ်မႃး ၵေႃႈဢမ်ႇၶႂ်ႈတွင်းတႄႉလႄႈၶႃႈ။ ၵေႃႈၶဝ်ႈမႃး 5 6 ၼႆႉ ၵေႃႈဢဝ်ၶိုၼ်းတႄႉၵႂႃႇ ယူႇလႆႈၸွမ်းၵႂႃႇၶႃႈ။ ဢၼ်သူပ်းၼႆႉၶႃႈ ဢိၼ်း ဢေႃႈ ၵၼ် 4 5 မႃးၼႆႉ ဢဝ်ထုၵ်ႇၵႂႃႇၼႆႉၵေႃႈ ဢဝ်ယူႇငၢႆႈၸွမ်း ဢၼတ်ႉတၵႂႃႇ ဢဝ်ၵေႃႈဝူၼ်ႉၵႂႃႇ ဢၼတ်ႉတတိၵ်းတိၵ်းၼႆသေလႄႈၵေႃႈ မေႃယူႇၵႂႃႇၸွမ်းၶႃႈ။ ႁၼ်ၸဵပ်းႁၼ်ၵႅၼ်ႇ ဝူၼ်ႉဢၼတ်ႉတတိၵ်းတိၵ်း။ ဢေႃႈ ဝူၼ်ႉဢၼတ်ႉတတိၵ်းတိၵ်း။ ဢမ်ႇလိုမ်းဝူၼ်ႉၼေႃႈ။ ဢမ်ႇၶႂ်ႈပူၼ်ႉလီၶႃႈ။ မႃးၽႅဝ်တီႈဢၼ်မိူဝ်ႈၼႆႉၼႆလႄႈၵေႃႈ ၸမ်တေပူၼ်ႉ မၼ်းၵေႃႈႁၢႆၵႂႃႇ ပဵၼ်ၵမ်း ပဵၼ်ၵမ်း ပဵၼ်ၵမ်း။ ဢေႃႈ တွင်ႈႁၼ်တုၵ်ႉၸဵပ်းတီႈသုတ်း။ ၶႃႈ။ ဢၼ်ၼၼ်ႉ ၶၢမ်ႇၵေႃႈၶႂ်ႈဝႃႈ ဢမ်ႇၶႂ်ႈလႆႈ ဢမ်ႇၶႂ်ႈၶၢမ်ႇလႆႈ။ ၶႂ်ႈၶၢမ်ႇလႆႈၶႃႈ။ မိူဝ်ႈပူၼ်ႉမႃး 2 ဝၼ်းၼၼ်ႉ ဢမ်ႇၶႂ်ႈၶၢမ်ႇလႆႈၶႃႈ။ ဢမ်ႇၶႂ်ႈၶၢမ်ႇလႆႈ ႁႂ်ႈၵေႃႈ ဢမ်ႇၶႂ်ႈတူဝ်ၶႂ်ႈၸႂ်ဢႃႈၶႃႈ။ ၶႂ်ႈယိပ်းၼမ်ၵႂႃႇႁႂ်ႈၼၼ်ႉၶႃႈ။ ဢမ်ႇတၼ်းပူၼ်ႉၼေႃႈ။ ဢေႃႈ တၼ်းပူၼ်ႉၶႃႈ။ ယဝ်ႉ ၽိူဝ်ႇမႃး ပဵၼ်ႁႂ်ႈပေႃးမေႃႁူႉဝူၼ်ႉၵေႃႈလီဢႃႈ။ ဝူၼ်ႉလႆႈ ဝူၼ်ႉၸွမ်းဢၼတ်ႉတ လီဢႃႈ။ ၼပ်ႉယမ်ဝႆႈသႃ ၸဝ်ႈသြႃႇ သၢမ်ၸဝ်ႈသၢမ်ပႃးၶႃႈ။ မၼ်းၸဵပ်းၼႃႇ ၸဝ်ႈသြႃႇၶႃႈ။ မိူဝ်ႈဝႃးၼၼ်ႉၼႆႉ ပိူၼ်ႈၸိုင်မၼ်းပဵၼ် ပိူၼ်ႈၸိုင်ႁူဝ်ၸႂ်ႁၢႆပႅတ်ႈ ယဝ်ႉၵေႃႈ ဢမၢတ်ႈဢၼၼ်ႇတသေၵေႃႈ မၼ်းၵေႃႈသမ်ႉၶႅၼ်းမႃးၶိုၼ်းဢေႃႈ။ ပေႃးၶႅၼ်းမႃးၼႆ ၸဝ်ႈသြႃႇႁဝ်း ပုတ်ႉတရႃႇၼႆႉ ၶႃႈသမ်ႉပေႃႇႁိုဝ်ၼႆၶႃႈ ၸဝ်ႈသြႃႇၶႃႈ။ မိူဝ်ႈၼႆႉတႄႉ မၼ်းမီးဢၼ်ၸဵပ်းဢၼ်ၵႅၼ်ႇ ဢၼ်ၸဵပ်းၵႅၼ်ႇၵူၺ်းၶႃႈ ၸဝ်ႈသြႃႇ။ ၸဵပ်းၵႅၼ်ႇဢဝ် ဝူၼ်ႉပၼ် ဢၼၼ်ႇတဢေႃႈ ၸဝ်ႈ။ ဢေႃႈၶႃႈ ဝူၼ်ႉဢၼၼ်ႇတ ဝူၼ်ႉဢၼၼ်ႇတ ပေႃးမၼ်းၸဵပ်းႁဝ်းႁႅင်းၼႆၵေႃႈ မၢင်ပွၵ်ႈၵေႃႈ ၶႃႈသမ်ႉလိုမ်းဝူၼ်ႉဢေႃႈ ၸဝ်ႈသြႃႇၶႃႈ။ သွင်တၼ်းဢိမ်ႇတၼ်းၸၢၼ်ၼႃႇ။ တၼ်းဢိမ်ႇတၼ်းၸၢၼ်ဢေႃႈ။ ၶႃႈလႆႈ ဢမ်ႇၶႂ်ႈပဵၼ်ၵူၼ်းသေဢိတ်းယဝ်ႉဢေႃႈ ၸဝ်ႈသြႃႇၶႃႈဢေႃႈ။ ပဵၼ်ဢၼ်တၼ်း တၼ်းပူၼ်ႉ လုတ်းပူၼ်ႉၼေႃႈ။ ဢေႃႈၶႃႈ။ ပေႃးဝူၼ်ႉမၼ်းၵေႃႈလီဢႃႈ။ ၶႃႈ။ ဝႆႈသႃၶႃႈ ၸဝ်ႈသြႃႇ သၢမ်တူၼ်သၢမ်ပႃးၶႃႈ။ သႃႇထုၶႃႈ ဝႆႈသႃၶႃႈ။ ဝႆႉၵေႃႈ မိူဝ်ႈတီႈၸႃႉမႃး 2 ဝၼ်းၼႆႉၵေႃႈ ၸဵပ်းဢေႃႈၶႃႈ။ တႄႇဝႃႈ လိူဝ်ၼႆႉမႃးတႄႉ မၢင်ပွၵ်ႈၵေႃႈ ၸဵပ်းၼမ် မၢင်ပွၵ်ႈၵေႃႈ ၸဵပ်းဢေႇ ဢမ်ႇၸဵပ်းၸိူင်ႉၼႆဢေႃႈ။ တႄႇဝႃႈ ဢမ်ႇၸဵပ်းၵေႃႈ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၸိူင်ႉၼႆမႃးယူႇၶႃႈ။ ဢႃႇ ၵေႃႈ ၼပ်ႉႁေ တတ်းႁေ ယူႇႁေ တတ်းႁေ ၼၼ်ႉၼၼ်ႉတႃႉ ၸိူင်ႉၼႆဢေႃႈ။ တႄႇဝႃႈ ၸဵပ်းမႃးၵေႃႈ ၸဵပ်းမႃးၵေႃႈ ၸႂ်တေႃးသၼႆႉ ပေႃးၶႃႈ ဝႃႈၵၢၼ်မၼ်းၼႃႇ ၸိူင်ႉၼႆ ၸႂ်ၼႆႉ ၶႂ်ႈတေႃႇသူႈမၼ်းၵႂႃႇ ၸိူင်ႉၼႆဢေႃႈ။ လီ ဢႃႇ တေဝႃႈ ဢၼၼ်ႇတတႄႉ ၼမ်လိူဝ် ဢၼၼ်ႇတ ဢတႃႉယူႇၶႃႈ။ တေဝႃႈ တုၵ်ႉၶၵေႃႈ ႁၼ်ယူႇၶႃႈ။ တႄႇဝႃႈ ဢမ်ႇပေႃးႁႅင်းတႄႉတႄႉဝႃႈ။ ယင်းၶႃႈ။ တုၵ်ႉၶ ဢမ်ႇပေႃးႁၼ်ႁႅင်းဝႃႈ။ ၸဵပ်း တုၵ်ႉၶၶႃႈ မၢင်ပွၵ်ႈၵေႃႈ ႁႅင်းယူႇၶႃႈ။ မၢင်ပွၵ်ႈၵေႃႈ ဢမ်ႇပေႃးႁႅင်းၶႃႈ။ ဢေႇ တတ်းၵႂႃႇၸိူင်ႉၼၼ်ဢေႃႈ။ တႄႇဝႃႈ မီးၸႂ်ၶႂ်ႈတေႃႇသူႈၵႂႃႇ ၸိူင်ႉၼႆဢေႃႈ။ လီဢႃႈ လီဢႃႈ။ ၶႃႈ သႃႇထုၶႃႈ ၸူးမႃးၶႃႈ။ သႃႇထု။ ယွၼ်းဝႆႈသႃ ၸဝ်ႈသြႃႇ သၢမ်တူၼ်သၢမ်ပႃးၶႃႈ။ ၶႃႈတပႄး ၽွင်းယၢမ်းၼင်ႈလူင်းၵႂႃႇၼႆၵေႃႈ မၼ်းတေမီးသၽေႃး ၶဵင်ႈၸၼ် ဢိုတ်း ၼႂ်းသၽေႃးၼၼ်ႉၵေႃႈ မၼ်းတေမီး ၸဵပ်းၸဵပ်းသႅပ်ႇသႅပ်ႇ လိူတ်ႇလိူတ်ႇ မၼ်းမီးၸဵမ်ယဝ်ႉၼႃႇၶႃႈ။ တပႄးၵေႃႈ တူၺ်းၵႂႃႇ ၸိူင်ႉၼၼ်ႁႄႉ ယဝ်ႉၵေႃႈ ထႃႈႁိုင်မႃးၼႆၵေႃႈ မၼ်းတေမီးဝေႇတၼႃႇ တၢင်းၶႃၼႆႉၼႆၵေႃႈ မၼ်းၸဵပ်းမႃးၵႃႈႁိုဝ်ၼႆၵေႃႈ ၶၼ်ႇထီႇၵႂႃႇ ဢမ်ႇတွင်းၵေႃႈ ဢမ်ႇပူၼ်ႉၼႆ တႃႇပဵၼ်တႃႇမၼ်း တႃႇတွင်းတႃႇႁဝ်းၼႆၵေႃႈ တူၺ်းၵႂႃႇၸိူင်ႉၼၼ်ၵေႃႈ မၼ်းၵေႃႈသုတ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈ ၸိူင်ႉၼၼ်ၶႃႈ။ တူၺ်းတႃႇလၢႆ ၸွင်ႇဝူၼ်ႉ။ ဝူၼ်ႉၸွမ်းယူႇၶႃႈ။ ၵေႃႈ ဢီႈသင်ပေႃႇမႃးၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ၸိူင်ႉၼႆၶႃႈ။ ၸွင်ႇႁၼ်ၸဵပ်းတုၵ်ႉၶ။ ႁၼ်ယူႇၶႃႈ။ မၼ်းၸဵပ်းဢိတ်းသေတႃႉၵေႃႈ မၼ်းထိုင်ၸႂ်ၼႃႇၶႃႈ။ ၵႃႈၸဵပ်းမႃးၼိုင်ႈပွၵ်ႈၼႆ မၢင်ပွၵ်ႈၸႂ်ဢၼ်ၶႂ်ႈလုၵ်ႉပၢႆႈၵေႃႈမီးမႃး ယဝ်ႉၵေႃႈ မီးၸႂ်တူဝ်ၸဝ်ႈၵဝ်ႇၼႆ သိုပ်ႇတူၺ်းၵႂႃႇထႅင်ႈ ၸိူင်ႉၼႆၵေႃႈ ပေႉမၼ်းၵႂႃႇပဵၼ်ပွၵ်ႈပဵၼ်ပွၵ်ႈၶႃႈ။ လီဝႃႈ ပေႃးဢမ်ႇယွမ်းထွႆၵေႃႈလီဢႃႈ။ ဢေႃႈၶႃႈ။ ပေႃးဢမ်ႇယွမ်းထွႆ ၶႂ်ႈၸႂ်ၸၢၼ်ႈၸႂ်ဢိမ်ႇပိူဝ်ႇ ဢွၵ်ႇမႃးႁႅင်းႁႅင်း ဢၼ်ၼိုင်ႈလီ ၼိုင်ႈၼမ်ၼိုင်ႈလီၼႃႇ။ ဢေႃႈၶႃႈ မီးယူႇၶႃႈ။ ပေႃးၸႂ်ၶႂ်ႈပၢႆႈဢွၵ်ႇမႃးၼၼ်ႉတႄႉ ၸမ်ဢဝ်ၼႃႇ။ ၸႂ်ၶႂ်ႈပၢႆႈဢွၵ်ႇမႃး ယႃႇပၢႆႈ။ ဢေႃႈၶႃႈ။ မီးၵေႃႉၼိုင်ႈၼႃႇ ႁၼ်တုၵ်ႉၶၼႃႇ တၢင်းတုၵ်ႉၶၶွင်မၼ်းၼႆႉ ၼမ်ႁႅင်း ယဝ်ႉၵေႃႈ ၶႂ်ႈလႅၼ်ႈဢွၵ်ႇပၢႆႈပႅတ်ႈၵမ်းလဵဝ်ဢႃႈ၊ ၶႂ်ႈလႅၼ်ႈဢွၵ်ႇၵျွင်းဢွၵ်ႇၵမ်းလဵဝ်ဢႃႈ၊ မၼ်းတုၵ်ႉၶၼႃႇဝႃႈ မၼ်းၵေႃႈယူႇဢႃႈၼႃႇ၊ မၼ်းၵေႃႈဢမ်ႇလႅၼ်ႈ မၼ်းၵေႃႈယုမ်ႇၵႂၢမ်းႁဝ်းဢႃႈ၊ လိုၼ်းသုတ်း မၼ်းပူၼ်ႉၵႂႃႇ။ ဢေႃႈၶႃႈ။ ဢၼ်တရၢႆးၵႂႃႇၼႃႇ။ ၵေႃႈပဵၼ်လႄႈ ပေႃးၸႂ်ၶႂ်ႈလႅၼ်ႈပၢႆႈ မီးမႃးလႄႈ ၸမ်။ ဢေႃႈၶႃႈ။ ၼႃႇ လီဢႃႈ သႃႇထု။ ဢေႃႈၶႃႈ ဝႆႈသႃၶႃႈ။ ဢေႃႈၶႃႈ ၶႃႈတပႄး ဝႆႈသႃၶႃႈ သၢမ်တူၼ်သၢမ်ပႃးၶႃႈ။ ၶႃႈတပႄးၵေႃႈ ၸဵပ်းၵႂႃႇ တင်းၼိူဝ်ႉတင်းတူဝ် သေမူတ်းၶႃႈ။ ၸဵပ်းၵႂႃႇ ပေႃးၶႃႈၵေႃႈ သူႈဢဝ် သူႈဢဝ် လႆႈတွင်းပၼ် ဢၼတ်ႉတ ဢၼတ်ႉတၼႆႉၵေႃႈ ႁၢႆၵႂႃႇ ပဵၼ်တွၼ်ႈ ပဵၼ်တွၼ်ႈၶႃႈ။ လီယူႇၶႃႈ။ သူႈလႆႈဢႃႈၼေႃႈ။ သူႈလႆႈယူႇၶႃႈ။ ပႆႇတၼ်းပူၼ်ႉၼေႃႈ။ ပူၼ်ႉၶႃႈ။ ပႆႇ ၸွင်ႇပႆႇတၼ်းဢိမ်ႇဢိတ်းၼႃႇ။ သူႈဢဝ်ၶႃႈ။ ၵေႃႈလႆႈဢႃႈ ၼႆႉၼႆႉ။ ၶႃႈ သူႈဢဝ်ယူႇၶႃႈ။ လီဢႃႈ လီဢႃႈ ပေႃးဝူၼ်ႉမၼ်းၵေႃႈ လီဢႃႈၼႃႇ။ ၶႃႈ။ ဝႆႈသႃၶႃႈ ၸဝ်ႈသြႃႇ ၵူႈၸဝ်ႈၵူႈတူၼ်ၶႃႈ။ ၸဵပ်းယူႇၶႃႈ ၸဵပ်းၵေႃႈ ပေႃးမၢတ်ႈပေႃးတွင်း ဝႃႈ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတၼႆၵေႃႈ မၼ်းဢူၼ်ႇၶႃႈ။ မိူဝ်ႈသွင်သၢမ်ဝၼ်းၵွၼ်ႇမႃးၼႆႉ ဢလူဝ်ႇၸဵပ်းလၢႆၼႃႇၶႃႈ။ သွင်ဝၼ်းၼႆႉ ၶိုၼ်းၼႃႇ သင်ဢူၼ်ႇမႃးဢိတ်း မၢတ်ႈမၢတ်ႈတွင်းတွင်းၵေႃႈ ၶႅၼ်းမႃးၶႃႈ။ တူၺ်းတီႈလႂ် တူၺ်းတီႈၸဵပ်းၶႃႈ တူၺ်းတီႈၸႂ်။ တူၺ်းတီႈၸႂ်ၶႃႈ။ မႅၼ်ႈၼႆႉ။ ဢဝ်လႄႈ။ ဝႆႈသႃၶႃႈ။ ၶႃႈၵေႃႈ ၸဵပ်းယူႇၶႃႈ ၸဵပ်းယူႇၶႃႈ ၸဵပ်းပွတ်းတၢင်းတႂ်ႈၶႃႈ ပွတ်းတၢင်းၼႆႉၶႃႈ။ ၸဵပ်းၵေႃႈ မၢတ်ႈမၢတ်ႈတွင်းတွင်း ဝူၼ်ႉၶိုၼ်း ႁၢႆၵႂႃႇ ယဝ်ႉၶိုၼ်းၸဵပ်းမႃးထႅင်ႈႁဵတ်းၼႆၶႃႈ။ မၼ်းမႃးပဵၼ်တွၼ်ႈ ပဵၼ်တွၼ်ႈၶႃႈ။ ၵေႃႈဢူတ်းၵႂႃႇ ယိူၼ်ႉၵႂႃႇ ၵေႃႈယဝ်ႉၵႂႃႇ ဝၼ်းလႂ်ဝၼ်းၼၼ်ႉၶႃႈ။ ၶႃႈ။ ၸႂ်ဢိမ်ႇ ၸႂ်ၸၢၼ်ႈ ၸႂ်မိူဝ်ႇ မီးယူႇၶႃႈ မီးယူႇၶႃႈ။ မီးယူႇ ၵေႃႈၼၼ်ႉ ပႆႇတဵမ်တီႈၼေႃႈ။ ၵူၼ်းၸဵပ်းမႃးၼမ်ၵေႃႈ မီးယူႇၶႃႈ ဝူၼ်ႉယူႇၶႃႈ ၶႃႈ။ ဝူၼ်ႉၸွမ်းၵူႈၵမ်းဢႃႈ။ ၶႃႈ ၶႃႈ ၶႃႈ။ မႄႈၼႆႉ မႄႈ ႁႃႉ လၢတ်ႈလႆႈၼႃႇ ပဵၼ်ၸိုဝ်ႈၵွၼ်ႇ။ ၶႃႈ ၸဵပ်းႁူဝ်ၶဝ်ႇ တိူင်းၼႃႈ တႃတိၼ်ၶႃႈ။ ၸဵပ်းၵေႃႈ ပေႃးႁဝ်းၵေႃႈ ၸဵပ်းမႃးလၢႆၵေႃႈ ဢၼတ်ႉတ ဝႃႈသၢမ်ပွၵ်ႈ ၸဵတ်းပွၵ်ႈၵေႃႈ ႁၢႆၵႂႃႇ ၸိူင်ႉၼႆၶႃႈ။ ဝႃႈသၢမ်ပွၵ်ႈ ၸဵတ်းပွၵ်ႈလႄႈ ႁၢႆၵႂႃႇၵမ်းလဵဝ်။ တိုၼ်းပဵၼ်တလွတ်ႇ ၸိူင်ႉၼႆၶႃႈ။ ပဵၼ်တႃႇသေႇၶႃႈ။ ၸဵပ်းႁူဝ်ၶဝ်ႇ ၼႃႈၶႅင်ႈ ၸဵပ်းၶိုၼ်ႈမူၺ်ႈမႃး ၸိူင်ႉၼႆၶႃႈ။ ပေႃးယူႇလီ ၵေႃႈ ၸပ်းဢေႃႈ ၸဵပ်းတီႈၼႆႈၶႃႈ ၶိုၼ်းမႃးၽႅဝ်တီႈတႃတိၼ်ၼႆႉၶႃႈ။ ပေႃးဢမ်ႇၼင်ႈ ၸွင်ႇၸဵပ်း။ ပေႃးၸဵပ်းမႃး ဝႃႈဢၼတ်ႉတ သၢမ်ပွၵ်ႈ ၸဵတ်းပွၵ်ႈၵေႃႈ ႁၢႆၵႂႃႇဢေႈ ဝၼ်းလႂ်ဝၼ်းၼၼ်ႉ။ ၶႃႈ။ ပေႃးဢမ်ႇၼင်ႈၼႆ ၸွင်ႇၸဵပ်းဢႃႈ ယူႇလၢႆလၢႆ ၸွင်ႇၸဵပ်း။ ၸဵပ်းၶႃႈ။ ပေႃးမၼ်းၼင်ႈဢၼ်ၼႆၵေႃႈ ၸဵပ်းၼေႃႈ။ ဝႃႈသၢမ်ပွၵ်ႈ ၸဵတ်းပွၵ်ႈ ဢမ်ႇၸဵပ်းၼေႃႈ ဝႃႈၼမ်ၼမ်ဢိတ်းၵႂႃႇ။ ႁႃႉ ႁႃႉ ဝႃႈၼမ်ၼမ်ဢိတ်း ဢၼတ်ႉတ ဢၼတ်ႉတၼႆႉ ၼမ်ၼမ်။ ၶႃႈ။ လႄႈ သႃႇထု။ ဝႃႈတႃႇသေႇၶႃႈ။ ဝႆႈသႃ ၸဝ်ႈသြႃႇႁဝ်း ၵူႈတူၼ်ၵူႈပႃးၶႃႈ။ ႁဝ်းၵေႃႈ ၼင်ႈမႃးၵေႃႈ ႁိုင်ၵေႃႈႁိုင်ဢႃႈ ၸဵပ်းၵေႃႈၸဵပ်း ၸဵပ်း ၸဵပ်းၼႆ သမ်ႉပေႃးဢမ်ႇၶႂ်ႈဢဝ်လႆႈၶႃႈ။ ၸဵပ်းၵူႈဝၼ်း ၸဵပ်းဢဝ်တႃႇတိၼ်ၼႆႉၵေႃႈ ၸဵပ်းသဵင်ႈၶႃႈ။ ၼင်ႈမိူဝ်ႈလႂ် ၸဵပ်းမိူဝ်ႈၼၼ်ႉ။ ဢေႃႈၶႃႈ။ တီႈဝႃႈ မီးဝၢင်ႇၼိုင်ႈ မိူဝ်ႈပီၵၢႆတွၼ်ႈၼႆႉၵေႃႈ ၸဵပ်း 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 သမ်ႉပေႃး ဢဝ်ပေႃးဢမ်ႇၶႂ်ႈလႆႈ ပေႃးၸုၼ်ႉၵေႃႈၸုၼ်ႉၼႆ သမ်ႉ ၶိုၼ်းၵႂႃႇႁၼ် ၸဵပ်းၼၼ်ႉမီးတီႈၼိုင်ႈ တူဝ်ၵေႃႈၶိုၼ်းမီးတီႈၼိုင်ႈၼၼ်ႉႁေ ၶိုၼ်းဝၢႆးမႃး ၶိုၼ်းၸဵပ်းၸဵပ်းႁၼ်ၸိူင်ႉၼၼ်။ ဢေႃႈ ၸဝ်ႈသြႃႇႁဝ်းဝႃႈ ၼင်ႈၼႆႉဢမ်ႇသုတ်းၼႆႉ ဢမ်ႇႁၼ်သင်ၼႆ။ ဢေႃႈ ဢၼ်ၼႆႉႁၼ်မႃး ႁူႉတီႈပွင်ႇမႃးဢဝ်ၼႆ။ သမ်ႉၶိုၼ်းပွၵ်ႈမိူဝ်းႁိူၼ်းၶိုၼ်း ၶႃႈၶဝ်ၼႆႉ ၼင်ႈယူႇ ဝၼ်းသွင်ပွၵ်ႈ ၵေႃႈဢမ်ႇပေႃးၸဵပ်း။ ၶိုၼ်းမႃးပွၵ်ႈၼႆႉ ၶိုၼ်းၸဵပ်း ၸဵပ်း ၸဵပ်းႁႅင်းထႅင်ႈၼႃႇ။ တူၺ်းတီႈလႂ်။ တူၺ်းတီႈၸႂ်ၶႃႈ။ တီႈၸႂ်ႁူႉ။ ဢဝ်ၸႂ်ႁူႉ။ ဝူၼ်ႉဢၼတ်ႉတပၼ်ႇတႃႇသေႇ။ ဝူၼ်ႉဢၼတ်ႉတပၼ်ႇတႃႇသေႇယူႇၶႃႈ။ ပိူၼ်ႈၼႃႇ ၸႂ်ဢိမ်ႇၼႃႇ ဢမ်ႇၶႂ်ႈလႆႈ ၸင်ႇၵွႆႈဢွၵ်ႇမႃး။ မီးယူႇၶႃႈ။ ၵေႃႈၸုၼ်ႉ ၵေႃႈၸုၼ်ႉတူၺ်းယူႇ ၵေႃႈသမ်ႉဢမ်ႇၽၢၼ်ႇလႆႈ။ ပဵၼ်ႁိုဝ်ၵေႃႈပဵၼ်ၼႆ ႁိုဝ်မၼ်းယဝ်ႉၵႂႃႇၼႆ ၵေႃႈသမ်ႉဢမ်ႇယဝ်ႉ။ လူဝ်ႇႁတ်းၸိူင်ႉၼၼ် လူဝ်ႇႁတ်း ႁတ်းဢဝ်ၼၼ်ႉၸိူင်ႉၼၼ်။ သမ်ႉၸဵပ်း ၸဵပ်း ၸဵပ်းၼႃႇႁႅင်း ဢဝ်ဝၢင်းၵႂႃႇပႅတ်ႈႁေၵမ်း ပေႃးလႆႈဝၢင်းႁေၵမ်း ဝူၼ်ႉသင်ႁေ ၶိုၼ်း မၼ်းဢလူဝ်ႇလူဝ်ႇ မၼ်းၵေႃႈၶိုၼ်းပွၵ်ႈမႃး ၶိုၼ်းသုၼ်ႇၸၢင်ႈဝႃႈ ၶိုၼ်းပွၵ်ႈမႃးတႄႇၶိုၼ်း ႁဵတ်းၼႆၵေႃႈႁဵတ်းယူႇၶႃႈ။ ဢၼ်ႁဵတ်းဝူၼ်ႉ တူၺ်းႁၼ်ဝူၼ်ႉ ၵႂႃႇတိၵ်းတိၵ်းၼႃႇ။ ဢေႃႈၶႃႈ။ လီ။ ဢေႃႈၶႃႈ။ ဝႆႈသႃၶႃႈ ၸဝ်ႈၶူး သၢမ်တူဝ်ၶႃႈ ၸဵမ်ယူႇၶႃႈ။ ဢၼ် ၸဝ်ႈငေႃႈဝႃႈ ဢၼတ်ႉတ ဢၼတ်ႉတၶႃႈ ၸဵမ်ယူႇၶႃႈ။ ယိၼ်းၶေႃးဝႃႈ ၸၢင်ႈၶႃႈ။ ၸွင်ႇၸဵပ်း။ ၸဵပ်းၶႃႈ။ ၸဵပ်းၼႃႇ။ ၸွင်ႇပေႃး ၸႂ်တၢႆၸွင်ႇပေႃႇမႃး။ ပေႃႇၶႃႈ။ ပေႃႇၼေႃႈ။ ၶႃႈ။ ဢၼ်ဝႃႈ ဢၼတ်ႉတ ဢၼတ်ႉတ တီႈၶႃႈ။ ဢေႃႈ ဝႆႉပူၼ်ႉၼေႃႈ။ ၶတ်းၸႂ် ၶတ်းၸႂ် လီဢႃႈ။ ဝႆႈသႃ ၸဝ်ႈသြႃႇၶႃႈ။ ၵေႃႈ ၼင်ႈမႃးလႆႈၸဵပ်း ၸဵပ်းၼႆႉမီးယူႇၶႃႈ။ ပေႃးၸဵပ်းလႆႈဝူၼ်ႉၸွမ်း ပဵၼ်ဢၼတ်ႉတ မၼ်းၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတၼႆ ၼႂ်းၸႂ်မၼ်းၼႆႉ တေၵီႈပဵၼ်ၵမ်း ပဵၼ်ၵမ်း လႄႈၵေႃႈ မၼ်းမိူၼ်ၸိူင်ႉမၼ်းတေမီးႁႅင်းဢေႃႈ မၼ်းပႄႉ မၼ်းၸိုင် မၼ်းၸဵပ်းၵေႃႈ မၼ်းသူႈပႄႉယူႇၶႃႈ။ တႄႇမိူဝ်ႈၼႆႉၼႆႉ မၼ်းဝႆၶႃႈ ဢၼ် မၼ်းၸဵပ်း ၸဵပ်း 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 မၼ်းၸႂ်မၼ်းၼႆႉ ပုင်ႈၶႃႈ ပုင်ႈ ပုင်ႈ ပုင်ႈလႄႈ မၼ်းၶႂ်ႈလႅၼ်ႈဢေႃႈ မၼ်းတေၶျႃးလူင်းဢႃႈ ၶႃႈ မႂ်း ဢၼတ်ႉတၵေႃႈတိုၵ်ႉ မႃးၸႂ်ၶွင်ၵဝ်ၵေႃႈတိုၵ်ႉ လႄႈၵေႃႈ ၶႃႈၵေႃႈဝႃႈ ၵမ်းမၼ်းထိင်းသတိလီလီၶႃႈ ၵေႃႈထိင်းသတိလီလႄႈၵေႃႈ မၼ်းၸႂ်ၶွင်ၵဝ်လူး မၼ်းပဵၼ်ဢၼတ်ႉတၵူၺ်း ၸဵပ်းဢၼတ်ႉတၵူၺ်းၼႆ ပေႃးဢၼတ်ႉတၼႆ မၼ်းၸႂ်ၶွင်ၵဝ်ၼႆ ၸဵပ်းၵေႃႈ မၼ်းပဵၼ်ထမ်ႇမၸၢတ်ႈၼႆ မၼ်းဢွၵ်ႇမႃးၸိူင်ႉၼႆၵေႃႈ လူဝ်ႇယွမ်းၼႆၵေႃႈ ယွမ်းၵေႃႈတၢႆၼႆၵေႃႈ ယွမ်းတၢႆ ၵေႃႈဢမ်ႇၶၢႆႉ ၵေႃႈဢမ်ႇၵႃႈလႆႈၼႆ ပေႃးၶႃႈတင်ႈၸႂ်ၼႆၵေႃႈ ပေႃးၶႃႈယွမ်းမၼ်းၼႆၵေႃႈ ယွမ်းၼႆၵေႃႈ ယုပ်ႈတူဝ်ၵႂႃႇၵမ်းလဵဝ် ဢၼ်ၸဵပ်းၼႆႉ ပေႃးယုပ်ႈတူဝ်ၵႂႃႇ ပုပ်ႉၼႆ မၼ်းယုပ်ႈတူဝ်ၵႂႃႇ ဢေႃႈ ဢၼ်ၼႆႉ လုင်းဢဝ်ပၼ်ဝႃႈ ဢၼတ်ႉတၼႆႉ မၼ်းၵေႃႈမၼ်ႈၵိုင်ႇၼၼ်ႉၼႃႇ ၶႃႈႁၼ်မၼ်းၼႆ ၵမ်းၼႆႉ မၼ်းၽူဝ်ႇၶိုၼ်ႈမႃး မၼ်းတေၸဵပ်းၶိုၼ်ႈမႃးၼႆ မၼ်းၽူဝ်ႇၶိုၼ်ႈမႃး ထႅင်ႈၵမ်းၶႃႈ ၸႂ်ၼႆႉ ပုပ်ႉၼႆ မၼ်းၵူဝ်ၵမ်းၼႆႉၶႃႈ မၼ်းတေၵူဝ်ၸဵပ်းၶႃႈ မၼ်းၵူဝ်ၸဵပ်းဢႃႈၶႃႈ ၵေႃႈ ၸဵပ်းၼႆႉ မၼ်းၵေႃႈဢမ်ႇၸႂ်ႈၶွင်ၵဝ် မၼ်းမီး မၼ်းပဵၼ်ဢၼတ်ႉတ မၼ်းႁၢမ်ႈတေၵူဝ်ဢီႈသင်ၼႆ ပေႃးၶႃႈဝႃႈၸိူင်ႉၼႆ ဢၼ်ၸဵပ်းမၼ်းယုပ်ႈတူဝ်ၵႂႃႇထႅင်ႈဢိတ်းၶႃႈ ယုပ်ႈတူဝ်ၵႂႃႇၼႆၶႃႈ ယုပ်ႈတူဝ်ၵႂႃႇၸိူင်ႉၼႆၵေႃႈ ၶႃႈၵေႃႈဝႃႈ ဢေႃႈ ဢၼ်ၼႆႉ သၽေႃးတြႃးမၼ်းၼႆႉ မၼ်းပဵၼ်ၸိူင်ႉၼႆၼၼ်ႉၼႃႇ မၼ်းႁဵတ်းသင်မၼ်းၵေႃႈဢမ်ႇလႆႈ မၼ်းလူဝ်ႇယွမ်းႁပ်ႉ မၼ်းယၢင်ႇလဵဝ်ၵူၺ်းလူးၼႆၵေႃႈ ဢၼ်ၸႂ်မၼ်းၵေႃႈၼိမ်ၶိုၼ်ႈမႃး ဢၼ်ၸဵပ်းမၼ်းၵေႃႈတိုဝ်ႉတိုဝ်ႉဝႆႉ ၸဵပ်းႁူဝ်ၶႃႈၼႃႇ တႄႉမၼ်းတိုဝ်ႉဝႆႉၼႆၵေႃႈ ၵေႃႈမၼ်းၵေႃႈယဝ်ႉၶႃႈ ဢွၵ်ႇတြႃးၶႃႈ။ လီဢႃႈ ႁတ်းႁၢၼ်ၼၼ်ႉၼႆႉလီ လူဝ်ႇႁတ်းႁတ်းၼႃႇ ၶႃႈ လီဢႃႈ။ မၼ်းတေလႅၼ်ႈဢွၵ်ႇ ၸဝ်ႈၼႆႉ လူဝ်ႇမၼ်းၶၢၵ်ႈဢိတ်းဢွၼ်ႇ မၼ်းတေၶၢတ်ႇဢဝ်ၸႂ်ၵေႃႈ မၼ်းတေဢွၵ်ႇဢႃႈ ၸိုဝ်ႈဝႃႈ မၼ်းတွင်ႈဝၢင်းဢႃႈ မၼ်းဝႆၵေႃႈၶႃႈ ဝႆၵေႃႈၶႃႈ ၶႃႈၵေႃႈထိင်းသတိထႅင်ႈၵမ်း ထိင်းဝႆႉလီလီဢႃႈ ထိင်းဝႆႉလီၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတၼႆႉ ၵေႃႈ သၽေႃးတြႃးမၼ်းပဵၼ်ၸိူင်ႉၼႆၼႆႉ ၵေႃႈလူဝ်ႇယွမ်းႁပ်ႉၵူၺ်းဢေႃႈၼႆ မၼ်းဝႃႈၼႃႇ မႂ်းလူဝ်ႇယွမ်းႁပ်ႉမၼ်းၵူၺ်းဢေႃႈၼႆ မၼ်းဝႃႈမႃးၸိူင်ႉၼႆၶိုၼ်းၵေႃႈ ယွမ်းၶႃႈ ၵဝ်ၵေႃႈယွမ်းသဵင်ႈ ယွမ်းၵူႈၸိူဝ်ႉၵူႈမဵဝ်းၶႃႈ တၢႆၵေႃႈယွမ်းမႃးၶႃႈ တႄႉၶႃႈဝႃႈၸိူင်ႉၼႆၵေႃႈ ယုပ်ႉတူဝ်ၵဝ်ၼႆႉ ၸဵပ်းၼႆႉ ယုပ်ႉၵႂႃႇဢိတ်းၼိုင်ႈၼေႃႈ ၼၼ်ႉၽိုတ်ႉၼႆႉဢွၵ်ႇၼေႃႈ။ ၽိုတ်ႉဢွၵ်ႇၶႃႈ မၼ်းယုပ်ႉတူဝ်ၵဝ် ဢေႃႇတူဝ်ႇမတ်ႉၶွင်မၼ်းဢႃႈ မၼ်းၵေႃႈတိုဝ်ႉဝႆႉတၢင်းတႂ်ႈဢႃႈ တိုဝ်ႉမႃးတီႈၶႃၼႆႉ တိုဝ်ႉမဝ်မဝ်ဝႆႉၸိူင်ႉၼႆဢႃႈ။ ဢေႃႈ မၼ်းတၼ်းပူၼ်ႉ လႄႈမၼ်းဢၢတ်ႇၸႃႇမိုတ်ႈၶိုၼ်ႈမႃးၶိုၼ်းထႅင်ႈၵမ်း လႄႈမၼ်းၸႂ်မၼ်းၵူဝ်ၶႃႈ မၼ်းၸႂ်ၵူဝ်ၶႃႈၵေႃႈ မၼ်းၵေႃႈပဵၼ်ဢၼတ်ႉတၵူၺ်းၼႃႇ မၼ်းၸႂ်ၶွင်မၼ်းၼႃႇ မၼ်းၵူဝ်မၼ်းယၢင်ႇၼႆ ပေႃးၶႃႈဝႃႈမၼ်းၼႆၵေႃႈ မၼ်းပုပ်ႉတူဝ်ၵႂႃႇၶိုၼ်းၼေႃႈ။ မၼ်းတၼ်းပူၼ်ႉ တၼ်းပူၼ်ႉ ၶဝ်ႈၸႂ် သိုပ်ႇၵႂႃႇၼႃႇ။ ဢေႃႈ ၼႆႉ သႃႇထု။ သႃႇထုၶႃႈ ယွၼ်းဝႆႈသႃၸဝ်ႈမျၢတ်ႈသၢမ်ပႃးၶႃႈ။ ဢပႄႇ မိူဝ်ႈဝၼ်းထီႉ 1 ၼၼ်ႉ တမ်ႇထၢင်ႇၼင်ႈလႆႈယိၼ်းၶႃႈ။ ၶႃႈပႆၶႃၶတ်းဝႆႉမီး 3 လိူၼ်ၶႃႈဢႃႈ။ ဢေႃႈ ႁႃမေႃၼႂ်းဝဵင်းၵေႃႈ မေႃၵလႃးၶႄႇ ပေႃးၸွတ်ႇမူတ်းၶႃႈ။ ပေႃးဝႃႈႁႂ်ႈၶႃႈမိူဝ်းယူႇသေယုင်ႇ 7 ဝၼ်းဝႃႈ ၽိူဝ်ႇမိူဝ်းယူႇသေယုင်ႇ 7 ဝၼ်း မိူဝ်းယူႇတီႈၵျွင်းထိုင် 10 ဝၼ်းၼႃႇၶႃႈ ၶိုၼ်ႈမႃး လၢတ်ႈမေႃလၵ်ႉၶိုၼ်ႈမႃး။ ဝၼ်းထီႉ 1 ဝၼ်းထီႉ 2 ၼႃႇ ၵေႃႈထၢင်ႇပဵၼ်ဢဝ်လဵၵ်းၸီးတတ်းၾႆး ဢဝ်ၶွၼ်ႉၸွၵ်းတွႆႇသႂ်ႇၶႃႈ။ ၶႃႈထၢင်ႇမၼ်းယွႆႈမူတ်းယဝ်ႉၶႃႈၼႃႇ။ တူင်ႉၵေႃႈဢမ်ႇတူင်ႉလႆႈ ၼိုင်ၵေႃႈဢမ်ႇၼိုင်လႆႈ တႃႇတေၽိုၼ်ႉၵေႃႈ မၼ်းၸၢင်ႈၽိုၼ်ႉၶႃႈ။ မၼ်းလူဝ်ႇပူၵ်းဝႆႉၵူၺ်း ပူၵ်းၶဝ်ၸိူင်ႉၼႆၵေႃႈ ဢမ်ႇလႆႈၶႃႈ။ ၸဵပ်းၼႃႇ ၸဵပ်းၵဝ်ႇ ၸဵပ်းမႂ်ႇ ဢၼ်မႂ်ႇၼႃႇၶႃႈ သူႈတႄႉ ဢမ်ႇၼၼ်ဢႃႈ။ ဢၼ်ၶၢမ်ႇဝေႇတၼႃႇဢၼ်ၵဝ်ႇဝႆႉၶႃႈ မႂ်းၶႂ်ႈတၢႆဝႃႈ ၼမ်ႉတႃၼႆႉ ယုတ်းတူၵ်း ယုတ်းတူၵ်း ယုတ်းၼႆဝႃႈ ယုတ်းတူၵ်း ယုတ်းတူၵ်း တႄႉတၢႆမႂ်းၶႂ်ႈဢွၵ်ႇဢႃႈ။ ပေႃးဝႃႈယူႇၼႆၵေႃႈ ဢမ်ႇၸႂ်ႈၶႃႈၵဝ် ယင်းမႃးပဵၼ်မႃးထၢၼ်ႇၼႆၼႃႇ ၶႂ်ႈၶၢတ်ႇၵေႃႈၶၢတ်ႇ ၶႂ်ႈပုတ်းၵေႃႈပုတ်းၼႆၼႃႇ။ ဢဝ်ၵေႃႈၶိုၼ်းဢဝ်မႃးထိင်းၼႂ်းၸႂ်ၵေႃႈ သမ်ႉႁၢႆၵႂႃႇ သမ်ႉယူႇသႃႇၵႂႃႇ ယူႇၵမ်းသမ်ႉၶိုၼ်းပေႃႇထႅင်ႈဢႃႈ။ ပေႃႇၼႂ်းဝၼ်းထီႉ တေႃႇထိုင်ဝၼ်းထီႉ 3 ဝၼ်းထီႉ 4 ၶႃႈ။ မၼ်းၼႆႉလႄႈ မိူဝ်ႈဝႃးမၼ်းၼႆႉလႄႈ ႁၢင်ႈသႃႇမႃးၶႃႈ။ ဢေႃႈ ပေႃးၵႂႃႇပႆၵေႃႈ ၶဝ်ပႆႇပႆ ပေႃးပႆလူင်းၵႂႃႇၵေႃႈ ပေႃးၶိုၼ်ႈမႃးၵေႃႈ သမ်ႉႁႃၶႂ်ႈသွင်ႇၶႂ်ႈၵႂ်ႈဝႆႉ။ ပေႃးမႃးၼင်ႈၵေႃႈ ပေႃးၼင်ႈႁႂ်ႈလုၵ်ႉၵႂႃႇၵေႃႈ သမ်ႉမဝ်။ ပေႃးၵႂႃႇပႆမႃးၵေႃႈ သမ်ႉၶႂ်ႈၸဵပ်းၶိုၼ်းဢိတ်းၼိုင်ႈၼႃႇ။ ဝၼ်းၼႆႉ မိူဝ်ႈဝႃးၼႆႉ ၶႂ်ႈမီးထၢၼ်ႇမႃး လဵၵ်းမႃးၼႃးၸိူင်ႉၼႆၵႃႈ မီးဢႃႈ ၶိုပ်ႈသွင်ၶိုပ်ႈ ဢဝ်တိုၵ်ႉၶမ်ဝႆႉၼႃႇၶႃႈ။ မႃးမီးတီႈပၢႆတိၼ် ဝႃႈမႃးၶူမ်းလိုတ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 ်းၵေႃႈ ႁၢင်ႈယဵၼ်ၵႂႃႇဢိတ်းၼိုင်ႈ ႁဵတ်းၼႆၶႃႈ။ ဝူၼ်ႉၼႆတႄႉၼေႃႈ။ ဝူၼ်ႉၶႃႈ ဝူၼ်ႉၼႂ်းၸႂ် ဝူၼ်ႉ ဢၼတ်ႉတၵေႃႈ ၶဝ်ႈယူႇသႃႇၵႂႃႇ။ မိူဝ်ႈပႆႇမႃးလႄႈ တေႃႈလဵဝ်ၼႆႉ ဢၼ်လႂ်ၼႃႇ။ ဢေႃႈ တေႃႈလဵဝ်ငၢႆႈၶႃႈ။ တေႃႈလဵဝ်ၶႅၼ်းမႃး။ ဢေႃႈ ၶႅၼ်းမႃးၶႃႈ။ ဢေႃႈ လီၸူမ်း။ ဢေႃႈ ဢၼ်ၼၼ်ႉ ဢၼတ်ႉတယႃပၼ်ၼႃႇ။ ဢၼတ်ႉတယႃၶႃႈ။ ဢၼတ်ႉတယႃ။ ဢေႃႈ။ ၼႆႉ သႃႇထု။ ဢေႃႈ သႃႇထုၶႃႈ သႃႇထု သႃႇထု။ ဢေႃႈ ၸဵပ်းတႄႉၸဵပ်းဢေႃႈၶႃႈ ၸဵပ်းတႃႇတၢၼ်ႇ ဢမ်ႇထိုင်တီႈလႆႈၽိုၼ်ႉၵေႃႈၶႃႈ။ ၸဵပ်းတႃႇတၢၼ်ႇၼၼ်ႉ။ ၽင်ၵေႃႈမၼ်းၸဝ်ႈ။ ဢမ်ႇလႆႈၽိုၼ်ႉႁႂ်ႈပေႃးၶႃႈ။ ၶႃႈ ဢမ်ႇလႆႈၽိုၼ်ႉႁႂ်ႈၶႃႈ။ လဵဝ်ၼင်ႈၸူဝ်ႈမူင်းယၢဝ်းၼမ်ၼႆႉၼႃႇ။ ၼႃႇ။ ဝႆႈသႃၶႃႈ။ ၶႃႈ မႄႈဢွၵ်ႇၵေႃႈ 2 ၸူဝ်ႈမူင်းၼႆႉ ဢမ်ႇၵႂ်ႈၶဝ်ႈမႃး ပွၵ်ႈတႂ်ႈၵေႃႈ မႃးတီႈဢၼတ်ႉတၼႆႉ ပွၵ်ႈထီႉၼိုင်ႈၶႃႈ။ ဢေႃႈ ၼင်ႈ 2 ၸူဝ်ႈမူင်းၵေႃႈ ဢမ်ႇၵႂ်ႈၼင်ႈတူၺ်းၶႃႈ။ ပေႃးလဵဝ်ၼႆႉ ၼင်ႈၵေႃႈ လႆႈယူႇဢူတ်းၵႂႃႇ ဢူၼ်ႈၵႂႃႇ ၸဵပ်းၸဵပ်း သႅပ်ႇသႅပ်ႇ ႁွၼ်ႉႁွၼ်ႉ မၼ်းၵေႃႈပဵၼ်တူဝ်ၵဝ်ဢမ်ႇၸႂ်ႈ ပဵၼ်ထၢတ်ႈလိၼ် ထၢတ်ႈၾႆး ဢွၵ်ႇမႃးၵူၺ်း ၵေႃႈသူႈမၼ်း။ ဢေႃႈ ဢၼ်ၸဵပ်းၼႆႉ ႁူႉဝႃႈပဵၼ်တူဝ်ၵူၺ်း ဢမ်ႇၸႂ်ႈ လႄႈၵေႃႈ ဢၼ်ႁူႉၼႆႉပဵၼ်ၸႂ် ပဵၼ်တူဝ်လႄႈၸႂ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈ ပဵၼ်ထၢတ်ႈတြႃး ပေႃႇမႃး ႁွင်ႉဝႃႈ ဢၼတ်ႉတ ဢၼတ်ႉတ ယဵၼ်ၵႂႃႇ ၵမ်းၵေႃႈ ပေႃႇမႃးၶိုၼ်း ၼႆၶႃႈ။ ၸဵပ်းၸဵပ်းသႅပ်ႇသႅပ်ႇၶႃႈ။ ၸွင်ႇႁၼ်ၸဵပ်းၼမ်။ ႁၼ်ၸဵပ်းၼမ်ၶႃႈဢေႃႈ။ လႄႈ တေယဵၼ်လႆႈ ယဵၼ်လႆႈယူႇ။ ယဵၼ်လႆႈယူႇၶႃႈ။ ဝူၼ်ႉပၼ်ဢေႃႈ။ ဝူၼ်ႉပၼ်ဢေႃႈၶႃႈ။ ဢၼတ်ႉတ ဢၼတ်ႉတ မၼ်းၸႂ်ဢိမ်ႇမိူဝ်ႇၸၢၼ်း ဢေႃႈ မီးတူၺ်းၶႃႈ။ ဢၼ်ၼႆႉ ပေႃႇမႃးၶႃႈ ပေႃႇမႃးတူၺ်းၶႃႈ။ ဢေႃႈ ၶဝ်ႈၸႂ်ၵႂႃႇၼႃႇ။ ဢေႃႈၶႃႈ ဝႆႈသႃၶႃႈ။ သႃႇထုၶႃႈ ၸဝ်ႈၶူး သၢမ်တူၼ်သၢမ်ပၢင်ႇၶႃႈ။ ၶႃႈၵေႃႈႁၼ်ဢၼ် ပဵၼ်လူႇ ပဵၼ်လူႇ ပဵၼ်ၸဵပ်း ပဵၼ်ၸဵပ်းၸဵပ်းသႅပ်ႇသႅပ်ႇ တီႈႁူဝ်ၶဝ်ႇၼႆႉ ပူၼ်ႉမႃးၵူႈဝၼ်း ၵူႈဝၼ်းၼႃႇ သႂ်ႇၼႂ်းမိူဝ်ႈဝႃးၼႆႉ မၼ်းပူၼ်ႉလႆႈၶႃႈ။ ပႆၶမ်ႈၼၼ်ႉ ပူၼ်ႉလႆႈၶႃႈ လႆႈၽိုၼ်ႉၼႃႇ မႃးႁႃႈႁူၵ်းဝၼ်းၵေႃႈ မၼ်းပူၼ်ႉလႆႈ မိူဝ်ႈဝႃးၼႆႉ လႆႈၶၢႆႉပႅတ်ႈၼႃႇ ၸႂ်ႈ။ မိူဝ်ႈဝႃးၼႆႉ မၼ်းယွၼ်ႉလႆႈပႆၶမ်ႈ ဢဝ်ၼႃႇ ဝၼ်းၼႆႉ ယိူၼ်ႉလႆႈယူႇၶႃႈ။ ယိူၼ်ႉလႆႈယူႇ။ မိူဝ်ႈဝႃး မၼ်းယိူၼ်ႉလႆႈၶႃႈ။ တုၵ်ႉၶႁႅင်းၼႃႇၼေႃႈ။ တုၵ်ႉၶႁႅင်းၼႃႇ ဢလူဝ်း သဵင်ႈၸႂ် ႁူဝ်ၸႂ်ပဵၼ်ဢလူဝ်း မႃးႁိုဝ်ၵေႃႈတိုၵ်ႉ မႃးႁိုဝ်ၵေႃႈတိုၵ်ႉ ဢၼ်ယိူၼ်ႉလႆႈဢႃႈ ၶိုၼ်ႈပၼ်ၵမ်း။ မိူဝ်ႈဝႃး မိူဝ်ႈယူႇၼၼ်ႉ မိူဝ်ႈယူႇၼႂ်းၵၢၼ်ပတိပတ်ႉၼႆႉ တုၵ်ႉၶႁႅင်း ၵူၺ်းၼႃႇ ပေႃးဢွၵ်ႇၵေႃႈ ၸွင်ႇႁၢႆ။ ႁၢႆဢေႃႈၶႃႈ။ ႁၢႆၼေႃႈ။ ၼႆႉ ၵေႃႈတူၺ်းတီႈတုၵ်ႉ တူၺ်းတီႈၸႂ်တီႈၼႆႈၼႃႇ ၸႂ်ႁူႉ လႄႈၵေႃႈဝူၼ်ႉဢၼတ်ႉတ ဢၼတ်ႉတၼႆႉ ဢေႃႈၶႃႈ မၼ်းပဵၼ်ၵၢၼ်ႁဝ်း။ ဢေႃႈၶႃႈ။ လီဢႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ မိူဝ်ႈမႃးတႄႉ ၸဵပ်းဢေႃႈၶႃႈ။ ၸဵပ်းဢႅင်ႈ ၸဵပ်းဢႅင်ႈ ႁူဝ်ၶဝ်ႇၵေႃႈၸဵပ်း။ မိူဝ်ႈယူႇႁိူၼ်းတႄႉ လႆႈတႃးယႃၵူႈဝၼ်းဢေႃႈၶႃႈ။ မႃးၼႆႉ ဢမ်ႇလႆႈတႃးဢေႃႈၶႃႈ။ ၼင်ႈၵေႃႈ ၶၢမ်ႇလႆႈဢေႃႈၶႃႈ။ 2 ၸူဝ်ႈမူင်းၽၢၼ်ႇၼေႃႈ။ ဢေႃႈၶႃႈ။ ၸဵပ်း ၸွင်ႇၸဵပ်းတီႈသုတ်း။ ၸဵပ်းတီႈသုတ်းဢေႃႈၶႃႈ။ မၢတ်ႈပၼ်မၼ်းၵေႃႈ ၶႅၼ်းဢေႃႈၶႃႈ။ ၸႂ်ၶႂ်ႈလႅၼ်ႈပၢႆႈၸွင်ႇမီး။ တေႃႇသူႈဢဝ်ၶႃႈ။ တေႃႇသူႈဢဝ်ၼေႃႈ။ ၶႃႈ။ လီဢႃႈ ဝူၼ်ႉပၼ်ၼႄ ဢၼ်ၼၼ်ႉၵေႃႈ ဝူၼ်ႉၼႄလီဢႃႈ။ ၶႃႈ။ သႃႇထု။ ယွၼ်းဝႆႈသႃၶႃႈ ၸဝ်ႈသၢင်ႇ ၸဝ်ႈသၢင်ႇ ႁႂ်ႈတူၼ်ႁူႉပႃး။ ဢေႃႈၶႃႈ ၵေႃႈမိူဝ်ႈမႃးမႂ်ႇၼႆႉ မိူဝ်ႈဝၼ်းမႂ်ႇမႂ်ႇ 2 ဝၼ်းၼႆႉ ၸဵပ်း ထူၼ်ႈသၢမ် ထူၼ်ႈသီႇၼႆႉ ၸဵပ်းတႄႉ ၸဵပ်းဝႃႈၶႃႈ။ ဢေႃႈ ၸဵပ်း ၸဵပ်းလႃႈ ၵမ်းၼႆႉ မၼ်းတႅၵ်ႇဢဝ် တႅၵ်ႇပုတ်း ပုတ်းဢွၵ်ႇ ႁူဝ်ၵႂႃႇထုပ်ႉ ဢဝ်ၵေႃႈ ၶႅၼ်းၶႃႈၶႃႈ။ မိူဝ်ႈဝၼ်းထီႉ 4 ၼၼ်ႉ မၼ်းပုတ်းၶႃႈ။ တႄႇလဵဝ် ၶႅၼ်းၼႃႇ ဢမ်ႇၸဵပ်းဢႃႈၶႃႈ။ မၼ်းပဵၼ်ၸိူင်ႉႁိုဝ် ဝႃႈမႃးထႅင်ႈၵမ်းၼေႃႈ။ ဢေႃႈ မၼ်းမိူဝ်ႈမႃးမႂ်ႇမႂ်ႇၼႆႉ ၸဵပ်းၶႃႈ။ ဢဝ်ၸဵပ်းဢိတ်းဢိတ်းဢွတ်းၵူၺ်း လႄႈၵေႃႈ ၼွၼ်းထူၼ်ႈသွင် ထူၼ်ႈသၢမ်ၼႆႉ ၸဵပ်းၼမ်ၶႃႈ။ ဢဝ်ၸဵပ်းၼမ် တႃပေႃးတူၵ်း။ ဢေႃႈ ပဵၼ်ဢၼတ်ႉတၼေႃႈ ဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၼေႃႈ။ ၶၢမ်ႇတုၵ်ႉၶၵၼ်ၸႂ် ပိၸႃရၼႃၼႂ်းတူဝ်ၼႂ်းၸႂ်ၵေႃႈ ဢၼတ်ႉတ ဢၼတ်ႉတ။ ဝၼ်းထီႉ 4 မႃးၼႆႉ မိူဝ်ႈၵၢင်ဝၼ်း လီၵိၼ် လီသၼ်ၶဝ်ႈၼၼ်ႉၼေႃႈ။ ၸဝ်ႈႁေႃးတြႃးၵေႃႈ ပႆႇယဝ်ႉ ၸဵပ်း ၸဵပ်း ၸဵပ်းၵေႃႈ ပဵၼ်ၵူၼ်ႈပဵၼ်ၼူၺ်ႇၵေႃႈ တမ်ဢွၵ်ႇႁူဝ်ၵႂႃႇထုပ်ႉ ဢဝ်ၵေႃႈ ၶႅၼ်းၵႂႃႇဢေႃႈၶႃႈ။ မၼ်းဢွၵ်ႇတၢင်းႁူဝ်ဢႃႈ။ ဢေႃႈ ဢွၵ်ႇၵႂႃႇတၢင်းႁူဝ်ၶႃႈ။ မိူဝ်ႈၼၼ်ႉ ၸဵပ်းႁၼ်တုၵ်ႉၶၼမ်ၼေႃႈ။ ဢေႃႈ တုၵ်ႉၶၼမ်ၼႃႇ လႄႈၵေႃႈ ဢူၼ်ႈၵႂႃႇ ယွမ်းၵႂႃႇ တႄႇတႄႇ ဢမ်ႇၸဵပ်းဢႃႈၶႃႈ။ လႄႈ ၸႂ်ပဵၼ်ႁိုဝ်ဝႆႉ။ ၸႂ်လီယူႇၶႃႈ။ ႁႃႉ။ ၸႂ်လီဢေႃႈ။ ၸႂ်လီ။ ၸႂ်လီယူႇ ၸႂ်ဢမ်ႇပဵၼ်သင် ၶႂ်ႈပတိပတ်ႉယူႇ။ ၵူၺ်းၵႃႈ မိူဝ်ႈမႃးမႂ်ႇမႂ်ႇၼႆႉၼေႃႈ မိူဝ်ႈၵၢင်ဝႃႇ မိူဝ်ႈလိူၼ် 8 ၼၼ်ႉ ၶဝ်ႈၵမ်ႇမထၢၼ်းၼႆႉ ၶႃႈပေႉလႆႈၵႂႃႇလူမ်ႉ လႆႈၸဵပ်းၶႃ ဢမ်ႇၸၢင်ႈပႆတၢင်း လီလီ 3 လိူၼ်ၶႃႈ။ ဢဝ်လႆႈ ဢမ်ႇလႆႈၵႂႃႇၼႆ လႆႈၶႅၼ်းမႃး လႆႈမႃးၵႃႈၼႆ။ မိူဝ်ႈမႃးမႂ်ႇမႂ်ႇၼႆႉ ၸဵပ်းၶႃႈ။ ဢဝ်လဵဝ်ၼႆႉ ပႃးၶၼ်ႈတဝ်ႈ လူမ်း လူမ်း ၶႂ်ႈႁူႉဝႃႈ လူမ်းမၼ်းဢွၵ်ႇတၢင်းႁူဝ်ၼႆႉ မၼ်းဢွၵ်ႇၵႂႃႇလွႆးလွႆးဢႃႈ မၼ်းၵေႃႈဢွၵ်ႇၵႂႃႇဝႆးဝႆးဢႃႈ။ ဢွၵ်ႇၵႂႃႇဝႆးဝႆးၶႃႈ။ ဢေႃႈ။ ဢွၵ်ႇၼမ်ဢႃႈ ဢွၵ်ႇၵႄႇဢႃႈ။ ဢေႃႈ ဢွၵ်ႇၵႂႃႇဝႆးဝႆး ႁူပ်ႉဢဝ်ၵေႃႈ တူဝ်ၶႃႈၵေႃႈ ယၵ်ႉၵႂႃႇၸိူင်ႉၼႆၵမ်းၶႃႈၼႆႉ။ ယၵ်ႉၵႂႃႇၵေႃႈ ၵမ်းၵေႃႈ ႁေႃးတြႃးၵေႃႈ ၵိုတ်းၵႂႃႇၵေႃႈ ၼိမ်ၵႂႃႇ ၵတ်းယဵၼ်ႁိုဝ်သုင်ၼႆၶႃႈ။ လဵဝ်ၼႆႉ ၸႂ်ၼႆႉ ပဵၼ်ႁိုဝ် ၸွင်ႇမၼ်းပိူင်ႈၵၼ်ၼႃႇ ဢၼ်ၵဝ်ႇ။ ၸႂ်ၵေႃႈ ဢမ်ႇပိူင်ႈၶႃႈ။ မိူၼ်ၵဝ်ႇ ဢႃႈ။ မိူၼ်ၵဝ်ႇၶႃႈ။ မိူၼ်ၵဝ်ႇ။ ၸႂ်ဢၼ်ၸႅင်ႈလႅင်းမႃးၼႂ်းထမ်းၼႆႉ ၸွင်ႇမီး။ ၸႅင်ႈၶႃႈ။ လွင်ႈယုမ်ႇယမ်ၽြႃးတြႃးၸိူဝ်းၼႆႉ ၸွင်ႇမိူၼ်ၵဝ်ႇ။ ၸႅင်ႈလိူဝ်ၵဝ်ႇၶႃႈဢေႃႈ။ ၸႅင်ႈလိူဝ်ၵဝ်ႇဢႃႈ။ ပဵၼ်လူႉၼမ်လိူဝ်ၵဝ်ႇၶႃႈဢေႃႈ။ ပဵၼ်လူႉၼမ်လိူဝ်ၵဝ်ႇဢႃႈ။ ဢၼိၸ်ႉၸ တုၵ်ႉၶ ဢၼတ်ႉတ ၸွင်ႇပွင်ႇၸႂ်မႃးႁႂ်ႈၵဝ်ႇ။ ဢေႃႈ ပွင်ႇၶႃႈ ပွင်ႇၶႃႈ။ မိူၼ်တၢင်းပေႃးၸႅင်ႈၼေႃႈ။ ဢေႃႈ မိူၼ်တၢင်းၼႆႉ ဢၼ်ၶႃႈပေႉၵေႃႈ ၶဝ်ႈႁေႃထၢၼ်း ၶဝ်ႈမႃးၼမ်ၼႃႇၼေႃႈ။ တႄႉၵေႃႈ ၵၼ်တီႈၼႆႈၼႆႉမႃး ပီၵၢႆၼႆႉ မိူဝ်ႈၵၢင်ဝၢၼ်ႇမႃး 7 ဝၼ်းၼႆႉၶႃႈ ဢၼ်ၼၼ်ႉ ဢမ်ႇတၼ်းလႆႈလၢတ်ႈတူဝ်ထူပ်းပွၵ်ႈဢေႃႈ။ လႆႈၶႂ်ႈမႃး ၶႂ်ႈမႃး ၸႂ်ထိုင် ၸႂ်ထိုင် လႄႈ ၵၢင်ဝၢၼ်ႇႁဝ်း ဢမ်ႇၸၢင်ႈမႃး လူမ်ႉလႄႈ ၸဵပ်းၶႃ ဢမ်ႇၸၢင်ႈမႃးလႄႈ ၵမ်းၼႆႉ ၵၼ်ထီႇလႆႈမႃးၶႃႈ။ မိူဝ်ႈမႃးမႂ်ႇမႂ်ႇတႄႉ ၸဵပ်း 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 ၶိုၼ်ႈလွႆလူင်းလွႆၵေႃႈ လႆႈပႃးၶၼ်ႈတဝ်ႈ လဵဝ်ၼႆႉ ဢထိထၢၼ်ႇၼႆႉ တီႈၵေႃႈ ႁႅင်းမီးမႃး ဢမ်ႇၸဵပ်းဢႃႈၶႃႈ။ ၸႂ်ပဵၼ်ႁိုဝ် ၸွင်ႇသိူဝ်း ၸွင်ႇမူၼ်ႈ။ ၸႂ်သိူဝ်းၶႃႈ ဢေႃႈ သိူဝ်းၸႂ်မူၼ်ႈၶႃႈ။ ယူႇၵေႃႈၸူဝ်ႈ ၼွၼ်းၵေႃႈလပ်း မိူဝ်ႈမႃးမႂ်ႇ ၼွၼ်းၵေႃႈဢမ်ႇလပ်းၶႃႈ။ ၼွၼ်းလပ်းႁႃႉ လပ်းလၢႆၸူဝ်ႈမူင်း။ လပ်းၵေႃႈ မၼ်းလပ်းၼမ် ၵူၼ်းထဝ်ႈၼႆႉၼေႃႈ လပ်းၵေႃႈ ပေႃး 2 မူင်းၵေႃႈ တိုၼ်ႇယဝ်ႉၶႃႈ။ မိူဝ်ႈမႃးမႂ်ႇ တင်းတေႃႈလဵဝ် ၽႂ်ဢၼ်လႂ်လပ်းၼမ်ႁႂ်ႈပၼ်။ မႃးမႂ်ႇၼႆႉ ဢမ်ႇလပ်း တေႃႈလဵဝ်ၼႆႉ လပ်းၶိုၼ်းၶႃႈ။ ဢၼ်ၼၼ်ႉ မႃးမႂ်ႇၼႆႉ ဢမ်ႇလပ်းလီ။ မၼ်းၵေႃႈငၢႆႈဢႃႈၼႃႇ ငၢႆႈဢႃႈ ငၢႆႈဢႃႈ။ မၼ်းတေမီးပဝ်ဝႆႉ ပဝ်ဝႆႉ ပဝ်။ ၸွင်ႇမၼ်းပဝ် တူဝ်ပဝ် ပဝ် ၶိင်း။ ဢေႃႈ ပဝ်ၶႃႈ ဢေႃႈ။ ပေႃးပႆတၢင်း ၸွင်ႇပဝ်။ ပဝ်ၶႃႈ ၸႂ်ၵေႃႈသိူဝ်းၶႃႈ ဢေႃႈ။ ၸမ် မိူဝ်ႈၼႆႉၵေႃႈ တြႃး မိူဝ်ႈၼႆႉၵေႃႈ ၸမ်တြႃး ၼင်ႈလႆႈထႅင်ႈ။ ပေႃးဝႃႈမၼ်း ပေႃးၸဵပ်းမႃး ပေႃးႁဝ်းတူၺ်း မၼ်းတေလပ်းပႅတ်ႈ လပ်းပႅတ်ႈ။ ဢေႃႈ လပ်းပႅတ်ႈၶႃႈ ဢေႃႈ လပ်းပႅတ်ႈၶႃႈ ဢေႃႈ လပ်းပႅတ်ႈၶႃႈ ဢေႃႈ။ ၶူဝ်းဝႆႉၶိုၼ်ႈယိတ်းၶႃႈ ၸၼ်ႉၼႆႉ တေၸဵပ်းၶႃႈ။ ပွၵ်ႈၼႆႉ မၼ်းၶမ်ၼေႃႈ ပေႃးမၼ်းၸဵပ်းၼႆႉ။ ဢေႃႈ ၸႂ်ႈၶႃႈ။ လဵဝ်ၼႆႉ ပေႃးႁဝ်းတူၺ်းဢဝ် မၼ်းလူႉပႅတ်ႈ။ ဢေႃႈ လူႉပႅတ်ႈ လူႉပႅတ်ႈလႃႈ ဝူၼ်ႉၵႂႃႇ ဝူၼ်ႉၵႂႃႇ။ ၶေႃးလႆႈၶိုၼ်ႈဢိတ်း မိူဝ်ႈဝႃးၼႆႉၵေႃႈ ယွၼ်းၵိၼ်ပရႃႇမူဝ်းၵႂႃႇမဵတ်ႉၼႃႇႁၢႆဢႃႈ။ ၸွင်ႇယၢမ်ႈပဵၼ်မႃးၸိူင်ႉၼႆ။ ပဵၼ်ၶႃႈဢေႃႈ။ မိူဝ်ႈဢွၼ်တၢင်း ၸွင်ႇယၢမ်ႈပဵၼ်ၸိူင်ႉၼႆ။ ဢေႃႈ ပဵၼ်ၼႃႇ ပဵၼ်သွင်ပွၵ်ႈၶႃႈ။ သွင်ပွၵ်ႈၵႂႃႇၼေႃႈ။ ပဵၼ်တီႈၸဝ်ႈသြႃႇဢရိယ ပဵၼ်ၵႃႈၼႆႉၶႃႈ။ ၸဝ်ႈသြႃႇဢရိယ။ ၸဝ်ႈသြႃႇဢရိယ ပဵၼ်သြႃႇမိူင်းမူႇၸေႊ ၼမ်ႉၶမ်းပုၼ်ႉၼႆႉ။ ဢေႃႈ။ ၵႃႈၼႆႉၼႆႉ ဝၼ်းၼၼ်ႉမႃးၵေႃႈ တူဝ်ထူပ်းၵေႃႈ ဢမ်ႇတၼ်းလႆႈလၢတ်ႈ ၼႅတ်ႈပွၵ်ႈလႄႈ ဢႃး ၸႂ်ထိုင် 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 ဝႆးဝႆး ၶႂ်ႈမႃး ၶႂ်ႈမႃး ၵၢင်ဝႃႈတေမႃး ၶမ်ႈပဵၼ်လူမ်ႉ လႆႈၸဵပ်းၶႃ ဢမ်ႇလႆႈမႃးၼႆႉ လႆႈမႃးတေႃႈလဵဝ်ၼႆႉ။ လီဢႃႈ ၸူမ်းမႃးၼႃႈ။ ဢေႃႈၶႃႈ သႃႇထု ၸူမ်း သႃႇထု ၶႃႈ။ ၸူမ်းၶႃႈ။ ၶႂ်ႈသွပ်ႇၼႃႈ ၶႂ်ႈသွပ်ႇၼႃႈ ပႆလိူၼ်မႃး။ မႃးဝႆႈသႃႇ ၽူႈၶဝ်တင်းသွင်သၢမ် ၵူၼ်းသၢမ်ပႃး ၶႃႈၶဝ်ဢမ်ႇပဵၼ်သင်ၼင်ႇၵဝ်ႇ ယူႇသႃႇလူမ်ၸႂ်ယူႇၶႃႈ။ သမ်ႉသေႃးပဵၼ် သမ်ႉသေႃးပဵၼ်ၼႃႇ။ ဢေႃႈ ဢၼ်ဢူႈၶဝ်ဢမ်ႇပဵၼ်သင်ၶႃႈ ယူႇသႃႇလူမ်ၸႂ်ယူႇၶႃႈ ၸေႃႇၸႂ်ယူႇၶႃႈ။ ၸေႃႇၸႂ်ယူႇ မၼ်းတုၵ်ႉၶၼႆႉ။ ဢမ်ႇပေႃးတုၵ်ႉၶၼႆႉ။ မၼ်းၼႃႇၸဵပ်း။ ၸဵပ်းၵေႃႈ ဢၼၼ်ႇတၵေႃႈ မၼ်းႁၢႆၵႂႃႇၶႃႈ။ ၸွင်ႇဝူၼ်ႉပၼ်။ ဝူၼ်ႉပၼ်ၶႃႈဢေႃႈ။ ပေႃးႁၼ်ၸဵပ်းမႃးၵေႃႈ ဢၼတ်ႉတၼႆၼေႃႈ။ ဢေႃႈၶႃႈ။ ဝႃႈဢၼၼ်ႇတၵေႃႈ မၼ်းယုပ်ႈလူင်းၵႂႃႇဢေႃႈၶႃႈ။ ႁၢႆၵႂႃႇ။ ဢေႃႈၶႃႈ။ လီဢႃႈ ပေႃးဝူၼ်ႉပၼ်ၵေႃႈလီဢႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸဝ်ႈသြႃႇ ၸဝ်ႈသြႃႇပႃးၶႃႈ ၼႂ်းဝၼ်းတင်ႈဝၼ်းထီႉ 1 မႃးၼႆႉ ၸဵပ်းႁႄႉၵမ်း ဢွၼ်ႇလႆႈၽိုၼ်ႉႁႄႉၵမ်းၶႃႈ။ တေၼင်ႈလႄႈ ဢေႃႈ တင်ႈဢဝ်ၸိၵ်းႁူဝ် တူဝ်ၽႅဝ်တိၼ်ၼႆႉၶႃႈ ၵေႃႈဝႃႈ ဢၼတ်ႉတ တီႈၵေႃႈ လီၵႂႃႇၶႃႈ ဢမ်ႇပဵၼ်ၶႃႈ ၸေႃႇၸႂ်ၶႃႈ ယိၼ်းၸူမ်း။ ၼင်ႈလႆႈၼေႃႈ 2 ၸူဝ်ႈမူင်း။ ဢေႃႈ လႆႈၶႃႈ လႆႈၽိုၼ်ႉၼႆၵမ်းၶႃႈ။ မႃးပၢတ်ႈမိူဝ်ႈပီၵၢႆ လႆႈၽိုၼ်ႉၼေႃႈ။ ပီၼႆႉ လႆႈၽိုၼ်ႉၶႃႈ။ လီၸႂ်သေ ဢၼ်ၼၼ်ႉၵေႃႈ ဝူၼ်ႉလႆႈလႄႈၼေႃႈ။ ဢေႃႈ ဝူၼ်ႉလႆႈ တီႈၸဵပ်းဝႃႈ တွင်ႈႁူဝ်ၽႅဝ်တိၼ်ၼႆႉ မၼ်းၸႂ်ႈၶွင်ၶႃႈ မဵဝ်းပဵၼ်ဢၼတ်ႉတ သမ်ႉဝူၼ်ႉၼႆၵေႃႈ သႃႇၸႂ်ၵႂႃႇၶႃႈ။ လီဢႃႈ သႃႇထု။ ဢေႃႈ ဝႆႈသႃႇၸဝ်ႈသြႃႇၶဝ်ၶႃႈ။ ၶႃႈ ၽိုင်ႈမႃးၼင်ႈဢၼတ်ႉတၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၶႃႈ။ မိူဝ်ႈတႄႇၸႃႉမႃးၼင်ႈ ဝၼ်းထီႉ 1 ထီႉ 2 ၼႆႉၵေႃႈ ၸဵပ်းႁႅင်းၼႃႇၶႃႈ။ ဢၼ်ဝၼ်းထီႉ 4 ထီႉ 5 ၼႆႉ လိူဝ်ၸႂ်ၶႃႈ။ ဢၼ်မၼ်းမိူၼ်ၸိူင်ႉ တိၼ်ၶႃႈၼႆႉ မိူၼ်ၸိူင်ႉ မိူၼ်ၾႆး ဢဝ်ၵႂႃႇႁၢင်ႈၾႆးဝႆႉ ႁဵတ်းၸိူင်ႉၼၼ်ၶႃႈ။ ဢေႃႈၶႃႈ ၵေႃႈမၢတ်ႈဝႃႈပဵၼ်ဢၼတ်ႉတ လႄႈၵေႃႈ တုၵ်ႉၶ လိူဝ်ၸႂ်ႁႅင်းၼႃႇၶႃႈ။ ၵေႃႈမၢတ်ႈၵႂႃႇၵေႃႈ ယွမ်းၵႂႃႇ ယွမ်းၵႂႃႇ ၼိုင်ႈဢိတ်း ၼိုင်ႈဢိတ်း ႁေၵေႃႈ ႁၢမ်းၶိုၼ်းပဵၼ်မႃးထႅင်ႈ ႁဵတ်းၼႆၸိူင်ႉၼႆၶႃႈ။ တႄႉၵေႃႈ လုတ်ႉဝႃႈ ပဵၼ်ၶႂ်ႈယဝ်ႉ တၢႆၶႂ်ႈယဝ်ႉ ၽုတ်းၶႂ်ႈယဝ်ႉ တိၼ်ၼႆႉ မႆႈထၢၼ်ႇႁိုဝ်ၵေႃႈယဝ်ႉ တင်ႈၸႂ်တေမႃး တင်ႈၸႂ်မႃးၼင်ႈ ႁႃထမ်းတြႃးယဝ်ႉ ပွႆႇတူဝ်ပွႆႇၸႂ်ယဝ်ႉ လူႇတၢၼ်းယဝ်ႉ ဝႃႈၸိူင်ႉၼႆၵေႃႈ မၼ်းၵေႃႈၶျေႃႉၵႂႃႇယူႇၶႃႈ။ ဢေႃႈၶႃႈ။ ၼင်ႈတဵမ် 2 ၸူဝ်ႈမူင်း။ 2 ၸူဝ်ႈမူင်းၼႆႉ တင်ႈတႄႇမႃးၼင်ႈၵေႃႈ ဢမ်ႇလႆႈၶႃႈႁေပွၵ်ႈၶႃႈ။ ဢေႃႈၶႃႈ။ ႁၼ်တုၵ်ႉၶ။ ႁၼ်ဝၼ်းထီႉ 4 ထီႉ 5 ၼႆႉ တုၵ်ႉၶႁႅင်းၼႃႇၶႃႈ။ ဢေႃႈ ၶႃႈ။ သွင်တၼ်း တၼ်းပူၼ်ႉမၼ်းၼေႃႈ။ ၵေႃႈၶျေႃႉၵႂႃႇ ၶျေႃႉၵႂႃႇ ႁဵတ်းၼၼ်ၵေႃႈ ႁၢႆၵႂႃႇယူႇၶႃႈ။ ဢေႃႈ။ ဢေႃႈ ၶဝ်ႈၸႂ်ၵႂႃႇၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ ၸဝ်ႈႁဝ်းၶဝ်။ ဢၼ်ၶႃႈတႄႉ တင်ႈတႄႇၶဝ်ႈမႃးၼႆႉ ၶႃႈတိုၼ်းၸဵပ်းၵူႈဝၼ်းမႃးလႄႈ မၼ်းၸဵပ်းတီႈၵဝ်ႇတီႈလဵဝ်လႄႈ ဢမ်ႇၶၢႆႉဢွၵ်ႇတၢင်းၼွၵ်ႈတၢင်းလႂ်ၶႃႈ။ တႄႉတူဝ်ၸႂ်ၵေႃႈ ၼႂ်းၸႂ်ၵေႃႈလီယူႇ။ ၶႃႈ ၼႆႉ။ ၸဵပ်းတီႈလႂ် တီႈၵဝ်ႇ။ ၸဵပ်းတီႈၼႆႉ မၼ်းပဵၼ်ၵရုပ်ႇထပ်းသဵၼ်ႈဝႆႉၶႃႈဢေႃႈ။ ဢေႃႈ မၼ်းယၢမ်ႈၸဵပ်းမႃးယဝ်ႉ။ ဢူဝ်း ၸဵပ်းမႃး ပိူၼ်ႈၼတ်ႉၵႂႃႇၽႃႇလၢႆပွၵ်ႈယဝ်ႉ ၵေႃႈလႆႈၶၢမ်ႇၵႂႃႇၶႃႈ။ ဢေႃႈ။ တေပေႃးမႃးၼင်ႈ မိူဝ်ႈပီၵၢႆၵေႃႈ မႃးၼင်ႈၼႆႉ ဢၼ်ဢမ်ႇၽိုၼ်ႉၵေႃႈလႆႈယူႇ 2 ၸူဝ်ႈမူင်းဢေႃႈ။ ပီၼႆႉ ဢမ်ႇၼႆႉ မႃး ၶဝ်ႈမႃးၵမ်းၼႆႉ ဢမ်ႇလႆႈႁေၵမ်းၶႃႈ၊ ဢမ်ႇလႆႈ 2 ၸူဝ်ႈမူင်းႁေၵမ်း။ ၸဵပ်းႁႅင်းၼႃႇ။ ပၼ် ဢေႃႈ ၸဵပ်းႁႅင်းၶႃႈဢေႃႈ။ ဢေႃႈ ၸဵပ်းၼႆႉ ပေႃးပဵၼ်ၵူၼ်းၸႂ်ၵေႇတႄႉ ပိူၼ်ႈၵေႃႈၶႂ်ႈပွၵ်ႈဢႃႈၼႆဢေႃႈ။ လႄႈၶႃႈ လႄႈၶႃႈဝႃႈ တေသူႈတူၺ်းၼမ်ႉတေႃႇႁိူမ်ႈ ပေႃးယူႇသုတ်း ၶႃႈၵေႃႈဝႃႈၼႆဢေႃႈ။ လီဝႃႈ ဝူၼ်ႉပၼ်ၵူႈၵမ်းၼႃႇ။ ၸဵပ်းၵေႃႈမႃးၵေႃႈ ဝူၼ်ႉလႆႈၼႃႇ။ ဢေႃႈ ဝူၼ်ႉဢေႃႈ ဝူၼ်ႉဢေႃႈ။ ဝူၼ်ႉ လဵဝ် ၶတ်းၸႂ်တေႃႇသူႈၵွၼ်ႇၼႃႇ။ ဢေႃႈ မၼ်းပေႃးပဵၼ်တၢင်ႇၵေႃႉၵေႃႈ ပိူၼ်ႈၵေႃႈၵႂႃႇၽႃႇယဝ်ႉသေ လႆႈၶၢမ်ႇၵႂႃႇၽႃႇၵူၺ်း။ ဢဝ်ထမ်းယႃတူၺ်းလႄႈၵွၼ်ႇ။ ဢေႃႈ ဢေႃႈ ပဵၼ်မႃးလႆႈႁိုင်ၼၼ်ႉၼၼ်ႉၼႃႇဝႃႈ။ လႄႈ မိူဝ်ႈဝႃး မိူဝ်ႈသိုၼ်းၼႆႉ ၶဝ် ဢၼ်သမ်ႉထၢၵ်ႇၼင်မဵၵ်ႈဝႃႈလႄႈ ၶႃႈၼႆႉ ပေႃးတေလုၵ်ႉၵေႃႈ ၵၢၼ်ၵႂႃႇႁႃၽၵ်းတူပွင်ႇဢေႃႈလႄႈ လၢၼ်ၸၢႆးသမ်ႉဝႃႈ ဢမ်ႇထၢမ်မိူဝ်းသေ မႄႈထဝ်ႈၼႆဝႃႈ ပေႃးလိူဝ်ၸႂ်ဝတ်ႉထၼၢၼ်းၵေႃႈၼႆ သမ်ႉၶႂ်ႈမႃးတီႈတီႈဢေႃႈ။ သမ်ႉၶႂ်ႈမႃးတီႈတီႈလႄႈ ပဵၼ်ႁိုဝ်ၵေႃႈ ၵႂႃႇတူၺ်းဢႃႈ ၶႃႈၵေႃႈဝႃႈၼႆဢေႃႈ။ တေသူႈၵႂႃႇတူၺ်းဢေႃႈၶႃႈ။ ယိၼ်းလီၶႃႈ။ သႃႇထု။ ဝႆႈသႃၶႃႈ ၸဝ်ႈသြႃႇ ဢၼ်ၸဵပ်းဢေႃႈ ၸဵပ်းၵူႈဝၼ်း ဢၼ်ၸဵပ်းတႄႉ ၸဵပ်းၵူႈဝၼ်းဢေႃႈၶႃႈ။ လႄႈ ပေႃးၸဵပ်းမႃးၵေႃႈ သင်ဝႆႉၵႃႈ ၼႂ်းတူဝ်ၼႂ်းၸႂ် ၵူႈမဵဝ်းဢႃႈ ယိမ်းဢိမ်ႇ ယိမ်းၸၢၼ် ၵူႈၸိူဝ်ႉၵူႈမဵဝ်းၶႃႈ။ သင်ဝေႇၵၼေႃႈ။ သင်ဝေႇၵ ဢေႃႈ။ ဢၼ်တူဝ်သင်ဝေႇၵၼၼ်ႉလီၼႃႇ။ ပေႃးၸႂ်သင်ဝေႇၵ ပေႃႇမႃးၼၼ်ႉလီဢႃႈ။ မၼ်းၸမ်ဢႃႈၼႃႇ ပေႃးသင်ဝေႇၵဢွၵ်ႇမႃးၼႃႇ။ သင်ဝေႇၵ ၼႂ်းတူဝ်ၼႂ်းၸႂ် ဢမ်ႇၶႂ်ႈပဵၼ်ထႅင်ႈၼႃႇၶႃႈ။ ပေႃးၶႂၢမ်းၸဵပ်းၽုတ်းၶိုၼ်ႈမႃးၼႆႉ ယိၼ်းဢိမ်ႇၼႃႇၶႃႈ။ ဝူၼ်ႉ ၸွင်ႇဝူၼ်ႉပၼ်။ ဝူၼ်ႉဢေႃႈၶႃႈ။ ဝူၼ်ႉတႃႇသေႇၼႃႇ။ ဝူၼ်ႉတႃႇသေႇဢေႃႈ။ လီဢႃႈ လီဢႃႈ ၵႆႉၵႆႉဝူၼ်ႉပၼ်ၼႆ ႁၼ်ယၢင်ႇၵေႃႈဝူၼ်ႉ။ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဢတပႄးၵေႃႈ ၸဵပ်းဢေႃႈ။ မိူဝ်ႈၸဝ်ႈသြႃႇၶဝ်ႁေႃးတြႃးတႄႉ ဢမ်ႇသႃႇတႄႉ ဢမ်ႇပေႃးၸဵပ်းႁဵတ်းၵႃႈႁိုဝ်ၶႃႈ။ ပေႃးမႃးသႃႇတြႃးၼႆၵေႃႈ ၸဵပ်းၶိုၼ်ႈမႃးၶႃႈ။ ၸဵပ်းဝႃႈ ႁဵတ်းႁိုဝ် ဝူၼ်ႉ။ ဢေႃႈ ဝူၼ်ႉဢေႃႈ။ ဢၼတ်ႉတ။ ဢေႃႈ 3 ဝၼ်းၼႆႉ ၸဵပ်းလူင်းဢႅဝ်ၶႃႈ။ ၸဵပ်း မႃးသႂ်ႇ မႃးသႂ်ႇၵေႃႈ ၵမ်းၼႆႉႁၢႆၶႃႈ။ မႃးလဵဝ်ၼႆႉ မၼ်းမႃးၸဵပ်းလူင်းတီႈ လူင်းၵႃႈၽၢၵ်ႇၶၢင်ႈၼႆႉၶႃႈ။ မႃးလဵဝ်ၼႆႉ ဝူၼ်ႉဢၼတ်ႉတ ဢၼတ်ႉတၵေႃႈ ဢမ်ႇၶႂ်ႈႁၢႆၶႃႈ။ ၶမ်ဝႆႉၼၼ်ႉ မၼ်းတူင်ႉယၢပ်ႇ ယၢပ်ႇ ယၢပ်ႇဝႆႉၼၼ်ႉၶႃႈ။ မၼ်း မိူၼ်တၢင်းၸဵပ်းတၢင်းလႂ်။ မိူၼ်တၢင်းၼႆႉ ၸဵပ်းလူင်းဢႅဝ်ၶႃႈ။ ၸဵပ်းဢႅဝ်ၼႆႉ လႆႈယူႇ 3 ဝၼ်း။ ပေႃးမႃးတင်ႈၵဝ်ႉၵေႃႈ မၼ်းၸဵပ်းတီႈဢႅဝ်ၼၼ်ႉၼႃႇ။ ၵေႃႈၼႆႉ ၶၢႆႉတီႈဢႅဝ်ၸဵပ်းၼေႃႈ မႅၼ်ႈၼေႃႈ။ ဢေႃႈ ၶၢႆႉတီႈဢႅဝ်လူင်းမႃးတီႈတၢင်းၼႆႉ မၼ်းမိူၼ်ႁူၺ်ႇဝႆႉလႄႈ မၼ်းၶၢႆႉၵႂႃႇတၢင်းလႂ်ၶႃႈ။ မၼ်းတိုၼ်းမၢတ်ႈၵေႃႈ မၼ်းၶၢႆႉ မၼ်းမီးၼၼ်ႉၼႃႇၶႃႈ။ တင်ႈတီႈၼႆႉ ၸွမ်းၶႃၸွမ်းမၢင်ၼႆႉ ပေႃးမၢတ်ႈသႂ်ႇၵေႃႈ ယွမ်းလူင်းၶႃႈၶႃႈ။ ဢၼ်ၼႆႉ မၼ်းမိူၼ်မီးပဵၼ်ၵဝ်ႉမၼ်းၼႆၼၼ်ႉၼႃႇ ယၢပ်ႇ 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 လိူတ်ႇ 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 မီးၼၼ်ႉၶႃႈ။ ပေႃးဢွၵ်ႇပႆယဝ်ႉ ၸင်ႇႁၢႆ။ ဢေႃႈ ႁၢႆယူႇၶႃႈ ပေႃးဢွၵ်ႇပႆယဝ်ႉ။ ဢေႃႈ ပဵၼ်ၼင်ႇၵေႃႈ ဝူၼ်ႉမၼ်းလီလီၼႃႇ။ ဝူၼ်ႉ ဢေႃႈ ဢမ်ႇၸႂ်ႈ ဝူၼ်ႉဢၼတ်ႉတ။ ဝူၼ်ႉၶႃႈ ဝူၼ်ႉၶႃႈ။ ပေႃးမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်း ႁဝ်းပဵၼ်ဢၼတ်ႉတ။ ပေႃးမႃးၼၼ်ႉၵေႃႈ ဢမ်ႇမီးၸဵပ်း ပဵၼ်ဢၼတ်ႉတ ဝူၼ်ႉဢေႃႈၶႃႈ။ ပေႃးမေႃဝူၼ်ႉၼၼ်ႉၵေႃႈ လီယဝ်ႉ။ သႃႇထု ဢေႃႈၶႃႈ သႃႇထုၶႃႈ။ သႃႇထုၶႃႈ ၸဝ်ႈသြႃႇ။ ဢေႃႈၶႃႈ ၵမ်းၼႆႉမႃးပွၵ်ႈ ၵမ်းမၼ်းတၢင်းၼႆႉ ၸဵပ်းဢေႃႈ ၸဵပ်းၶႃႈၵေႃႈ ဢမ်ႇယိူၼ်ႉလႆႈၶႃႈ ၵေႃႈလႆႈၽိုၼ်ႉၵေႃႈ ပေႃးၸဵပ်းမႃးၵေႃႈ ၶႃႈၵေႃႈမၢတ်ႈ ဢၼတ်ႉတ ဢၼတ်ႉတၼႆႉၵေႃႈ မိူဝ်ႈ 2-3 ဝၼ်းၼႆႉ လႆႈၽိုၼ်ႉ မိူဝ်ႈၼႆႉၼႆႉ ပႆႇလႆႈၽိုၼ်ႉတိူဝ်ႉ မိူဝ်ႈၼႆႉၼႆႉ ဢူတ်းဢဝ် လႆႈၽိုၼ်ႉ။ ၸဵပ်းႁႂ်ႈၵေႃႈ ဝူၼ်ႉလႆႈလႆႈ။ ဢေႃႈၶႃႈ။ မၼ်းပေႃးမေႃၼင်ႈ ထႃႈၼင်ႈၶႃႈ ပေႃးမေႃတိူဝ်ႉ။ မႃးယႃႇ ၸွင်ႇယၢမ်ႈ မႃးပွၵ်ႈၵမ်းမၼ်းတၢင်းလႄႈ ပွၵ်ႈၵမ်းတၢင်း ၼႂ်းၸီးဝိတ်ႉႁႃႉ။ ႁႃႉ။ တၢင်ႇတီႈလူး ၸွင်ႇယၢမ်ႈႁဵတ်းမႃး။ လႆႈၵႂႃႇ တၢင်ႇတီႈၵေႃႈ လႆႈၵႂႃႇ မၼ်းၼင်ႈႁိုင်တႃႇၼႆႉၶႃႈၼႆႉ။ ဢေႃႈ။ လႆႈၵႂႃႇၼင်ႈ 2 ၸူဝ်ႈမူင်းၼႆႉ ဢွၼ်တၢင်းသုတ်း။ 30 ၼႃးထီးဢႃႉ ၸူဝ်ႈမူင်းၶႃႈ ၸိူင်ႉၼႆ။ ဢေႃႈ။ ၶႃႈၵေႃႈ ၽယႃးယၢမ်းၼင်ႈတူၺ်းပိူၼ်ႈၼႆလႄႈ ပိူၼ်ႈၼင်ႈၸိူင်ႉႁိုဝ်လႄႈ ၶၢမ်ႇၼႆ။ ပိူၼ်ႈလႆႈၵေႃႈ လႆႈၵႂႃႇၼႆ။ ဢေႃႈၶႃႈ ဢေႃႈၶႃႈ။ လီ ၵေႃႈဝႆႉၸႂ်ၸိူင်ႉၼၼ်လႄႈ ၸေႃႇမႃးၶႃႈသေ လီ ၸေႃႇမႃးယဝ်ႉၶႃႈ။ လီ။ ဢေႃႈၶႃႈ သႃႇထုၶႃႈ။ သႃႇထု။ ဢေႃႈ သႃႇထုၶႃႈ မႂ်ႇသႃႇ ၸဝ်ႈသြႃႇသမႃး သၢမ်တူၼ်သၢမ်ပႃး ၶႃႈၶဝ်ပဵၼ်မႄႈယေႃးၵီႇ။ ဢၼ်လႆႈမႃးၶဝ်ႈပၢင်တြႃးၼႆႉၵေႃႈ တႄႇဝႃႈ မႃးၼင်ႈၼႆႉ မၼ်းဢၼ်ၸဵပ်းဢၼ်မိူၺ်ႈၵေႃႈမီးယူႇၶႃႈ။ မႄႈယေႃးၵီႇၵေႃႈ မၢတ်ႈဝႃႈ ဢၼတ်ႉတ ဢၼတ်ႉတၵေႃႈ ႁၢႆၵႂႃႇၶႃႈ။ ၼိုင်ႈၸူဝ်ႈၼိုင်ႈၵမ်းၵေႃႈ မၼ်းၵေႃႈႁၢႆၵႂႃႇၶႃႈ။ ၼႂ်းၸႂ်ၵေႃႈ ၵတ်းယဵၼ်သိူဝ်းသႃႇယူႇၶႃႈ။ ပေႃးႁၼ်ၸဵပ်းၼမ်ၼႃႇ။ ဢေႃႈ ဢမ်ႇၸဵပ်းၼမ်ၶႃႈ ၸဵပ်းဢိတ်း။ ဢေႃႈ။ 2 ၸူဝ်ႈမူင်းၼႆႉ ၼင်ႈ ဢေႃႈ တူင်ႉလႆႈၼေႃႈ။ တူင်ႉလႆႈတူင်ႉယူႇၶႃႈ။ ဢေႃႈ ပေႃးမၼ်းၸဵပ်းမႃးၼႆၵေႃႈ။ ဢေႃႈ ပေႃးၸဵပ်းႁႅင်းၼႆၵေႃႈ ပေႃးတူင်ႉၼၼ်ႉဝႃႈ။ ဢေႃႈၶႃႈ။ ဢေႃႈ ပေႃးဢမ်ႇတူင်ႉၼႆ တေႁၼ်ၸဵပ်းၼမ်ဢိတ်းၼိုင်ႈ။ တႄႇဝႃႈႁၼ်ၸဵပ်းၼႆ ပွင်ႇဝႃႈႁၼ်တုၵ်ႉၶ။ ၸႂ်ၵေႃႈၵတ်းယဵၼ်ယူႇၶႃႈ။ ပေႃးၸႂ်ၵတ်းယဵၼ်ၼႆ ပဵၼ်သမႃႇထိၵႂႃႇယဝ်ႉၼႃႇ။ ဢေႃႈၶႃႈ။ ပေႃးဢမ်ႇႁၼ်တုၵ်ႉၶၼႆ ပဵၼ်သမႃႇထိဢႃႈ။ ၵူၼ်းၼင်ႈဢႃႈၼႆ ႁႂ်ႈတွင်းဝႆႉဝႃႈ ပေႃးမၼ်းသွၼ်ဝႃႈ ၼင်ႈသေ ယၵ်ႉႁိုင်ႁိုင် ဝူၼ်ႉႁိုင်ႁိုင်။ ပွင်ႇဝႃႈ ယၵ်ႉႁိုင်ႁိုင်ၼႆႉ တူၺ်းဝႆႉတီႈၸႂ်ၼၼ်ႉၼႃႇ။ ဢေႃႈၶႃႈ။ ဝူၼ်ႉႁိုင်ႁိုင်ၼႆႉၵေႃႈ ဝူၼ်ႉပဵၼ်ဢၼတ်ႉတတႄႉတႄႉ။ ဢေႃႈၶႃႈ။ ယႃႇပေတူင်ႉပေၼိုင်ၼႆႉၼႃႇ။ ဢေႃႈၶႃႈ။ ယၢင်ႇပွင်ႇ ဢေႃႈ လၢတ်ႈမႃးတႄႇမိူဝ်ႈဝၼ်းတၢင်းမၼ်းၼႃႇ။ ဢေႃႈၶႃႈ သႃႇထု သႃႇထုၶႃႈ။ ဢေႃႈ မီးၵႃႈၼႆႉၶႃႈ။ ယႃႇတူင်ႉယႃႇၼိုင်ၼႆႉၼႃႇ။ ဢေႃႈၶႃႈ။ ပေႃးတူင်ႉၼိုင်ၵေႃႈ ဢမ်ႇႁၼ်ၸဵပ်းဢႃႈ။ ဢေႃႈၶႃႈ။ ၶဝ်ႈၸႂ်ၼႃႇ။ ဢေႃႈၶႃႈ။ သႃႇ ဝႆႈသႃၶႃႈ ၸဝ်ႈသြႃႇ။ ၸဵပ်းၼႆႉၸဵပ်းဢေႃႈ၊ ပွင်ႇဝႃႈ ပူတ်းတြႃးၵေႃႈ လူင်းၵႂႃႇၵေႃႈ ႁၢႆဢေႃႈၶႃႈ။ မိူဝ်ႈဢၼ်ၵႂႃႇၸၢမ်းမႃးၼႆႉ မိူဝ်ႈၶိုၼ်းထီႉၼိုင်ႈ ထီႉသွင်ၼႆႉ ၸဵပ်းၼမ်ၼႃႇၶႃႈလႄႈ မိူဝ်ႈၼၼ်ႉတႄႉ ယိူၼ်ႉလႆႈဢဝ်ၶႃလူင်းၵမ်းၶႃႈဢေႃႈ။ လႄႈ တင်ႈဢဝ်ၼၼ်ႉမႃးၵေႃႈ ဢမ်ႇဢဝ်လူင်းဢႃႈၶႃႈ လႄႈ ယိူၼ်ႉလႆႈဢေႃႈၶႃႈ။ 2 ၸူဝ်ႈမူင်းၽၢၼ်ႇၼေႃႈ။ ဢေႃႈၶႃႈ မၢတ်ႈဢေႃႈ မၢတ်ႈတြႃးဝႃႈ ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ်ၼႆၵေႃႈ မၢတ်ႈၵႂႃႇတိၵ်းတိၵ်းဢႃႈၶႃႈ။ လီဢႃႈ။ သႃႇထုၶႃႈ။ ဝႆႈသႃၶႃႈ မႃးပွၵ်ႈတၢင်းသုတ်းၶႃႈ။ ၸဵပ်းၼႃႇ ဢူၼ်ႈလႆႈၶႃႈ လႆႈၽိုၼ်ႉဢေႃႈ။ လႆႈၽိုၼ်ႉၵူႈဝၼ်းၼႃႇ။ ၽိုၼ်ႉမိူဝ်ႈဝႃးၵၢင်ဝၼ်းၶႃႈ။ မိူဝ်ႈၼႆႉၼေႃႈ။ မိူဝ်ႈၼႆႉၼႆႉ ဢမ်ႇလႆႈၽိုၼ်ႉၶႃႈၶႃႈ တႄႇဝႃႈ တူင်ႉဢေႃႈ။ ဢမ်ႇလႆႈၽိုၼ်ႉ။ ဢေႃႈ။ ဢမ်ႇလႆႈၽိုၼ်ႉၶႃ။ ဢမ်ႇလႆႈၽိုၼ်ႉၶႃၶႃႈ။ ၶၼၢတ်ႈတူဝ်တူင်ႉ။ ဢေႃႈ။ ၸွင်ႇဝူၼ်ႉပၼ်။ ဝူၼ်ႉပၼ်ၶႃႈဢေႃႈ။ ဝူၼ်ႉပၼ်တႃႇသေႇ။ ဢေႃႈၶႃႈ။ ယၢမ်ႈႁဵတ်းမႃး။ ၸူဝ်ႈမူင်းၸိူင်ႉၼႆၼႆႉ ယၢမ်ႈၼင်ႈမႃးၶႃႈ။ 2 ၸူဝ်ႈမူင်း။ 2 ၸူဝ်ႈမူင်း ပႆႇယၢမ်ႈၼင်ႈ။ ဢေႃႈ။ ၶိုၼ်ႈမႃးပဵၼ်ပွင်ႇတၢင်းၶႃႈ။ ၶဝ်ႈၸႂ်ၵႂႃႇၼႃႇ။ ဢေႃႈၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၼင်ႈ 2 ၸူဝ်ႈမူင်းၼႆႉၶႃႈ ၵေႃႈဢမ်ႇယၢမ်ႈၼင်ႈႁေပွၵ်ႈလႄႈ မႃးၼင်ႈၵမ်းၼႆႉၶႃႈလႄႈ မိူဝ်ႈထီႉသွင် ထီႉသၢမ်ၼႆႉၶႃႈ ၶဝ်ၵေႃႈဢမ်ႇၽိုၼ်ႉၼႄၵမ်းၶႃႈ။ တႄႇမႃးမိူဝ်ႈဝႃးၽိုၼ်ႉပွၵ်ႈ မိူဝ်ႈၼႆႉၽိုၼ်ႉပွၵ်ႈၶႃႈ မၼ်းၸဵပ်းၼႃႇလႄႈ။ သူႈလႆႈၼေႃႈ။ ဢေႃႈ သူႈလႆႈ 2 ဝၼ်းၼႆႉၶႃႈ။ လူဝ်ႇၸႂ်ၵေႃႈသႅၼ် သႅၼ်လီလီလႄႈ ဢူတ်းလႆႈလႄႈ ၽိုၼ်ႉၼႃႇၶႃႈ။ ဝၼ်းတေႃႇၵႂႃႇၵေႃႈ ၶတ်းၸႂ်သူႈတူၺ်းၼႃႇ။ ဝူၼ်ႉပၼ်တႃႇသေႇၼႃႇ။ ဢေႃႈ ဝူၼ်ႉယူႇၶႃႈ။ ဝူၼ်ႉၼႆႉ သူႈၵႂႃႇ ဝူၼ်ႉၼႆႉ ဝူၼ်ႉ ဢၼတ်ႉတ ဢၼတ်ႉတ။ ဢေႃႈ ဝူၼ်ႉ ဢေႃႈ ဝႃႈယူႇၶႃႈ ဢၼတ်ႉတ ဢၼတ်ႉတယူႇၶႃႈ။ တူၺ်းတီႈလႂ်။ ဢဝ်ဝႆႉတီႈၸဵပ်းၶႃႈ။ တူၺ်းတီႈၸႂ် တူၺ်းတီႈၸဵပ်း။ တူၺ်းတီႈၸဵပ်း။ ႁႂ်ႈတူၺ်းတီႈၸႂ် ႁႂ်ႈႁႃၸႂ်တူၺ်း။ ၸႂ်မီးၵႃႈလႂ်ၼႆ ႁႃတူၺ်း။ ယႃႇၵႂႃႇတူၺ်းတီႈၶႃၸဵပ်း။ ၸႂ်ၵေႃႈဝႆႉယူႇ ၶႃၵေႃႈဝႆႉယူႇၶႃႈ။ ၸဵပ်း။ တူၺ်းတီႈၸႂ်ႁူႉၼၼ်ႉ ၸႂ်ႁူႉၸဵပ်းၼၼ်ႉ။ ဢေႃႈ။ ယႃႇၵႂႃႇတူၺ်းတီႈၶႃၸဵပ်းၼၼ်ႉ ႁႃတူၺ်းၸႂ်ၸဵပ်း ၸႂ်ႁူႉၸဵပ်းမၼ်းယူႇတႃႇလႂ်ၼႆ ႁႃတူၺ်း။ ဢေႃႈၶႃႈ။ ပေႃးႁၼ်ယဝ်ႉၼႆၵေႃႈ ပႂ်ႉတူၺ်းတီႈၸႂ်ႁူႉၸဵပ်း။ ဢေႃႈ။ ၶတ်းၸႂ်ၵွၼ်ႇၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸဝ်ႈသြႃႇၶႃႈ။ ၶႃႈၵေႃႈၸဵပ်းယူႇၶႃႈဢေႃႈ။ တင်ႈတႄႇဝၼ်းထီႉ 1 မႃး ဝၼ်းထီႉ 4 လႆႈၽိုၼ်ႉပွင်ၶႃႈ။ တႄႇဝၼ်းထီႉ 4 မႃးၼႆႉ တႄႉဢမ်ႇလႆႈၽိုၼ်ႉယဝ်ႉၶႃႈ။ ၸဵပ်းၵေႃႈ ဢူတ်းလႆႈ ထူၼ်ႈလႆႈယူႇၶႃႈ တေႃႇသူႈလႆႈယူႇၶႃႈ။ ၸွင်ႇဝူၼ်ႉ။ ဝူၼ်ႉ ဢေႃႈ ဝူၼ်ႉဢၼတ်ႉတယူႇၶႃႈ။ ဢေႃႈ ဝူၼ်ႉတႃႇသေႇၼေႃႈ။ ဢေႃႈၶႃႈ ဝူၼ်ႉတႃႇသေႇၶႃႈ။ ဢေႃႈ ၸွင်ႇၸဵပ်း တေႃႇပေႃးဢမ်ႇၶႂ်ႈယဵၼ်းလႆႈ ၸွင်ႇပေႃႇမႃး။ ပေႃႇၶႃႈ ဢေႃႈ မိူဝ်ႈဝႃးၼႆႉ ၸဵပ်းၸဵပ်း ပေႃးဢမ်ႇၶႂ်ႈယဵၼ်းလႆႈၵေႃႈ တေႃႇသူႈလႆႈယူႇၶႃႈ။ တေႃႇသူႈလႆႈ ဢေႃႈ ၽၢၼ်ႇလႆႈယူႇ။ ဢေႃႈၶႃႈ တေႃႇသူႈလႆႈယူႇၶႃႈ။ ၵေႃႈ မိူဝ်ႈဝႃး မိူဝ်ႈ 3 မူင်းပၢၼ်ၼႆႉ ၸဝ်ႈသြႃႇ ပေႃးဝႃႈ ၽုင်တြႃးၵေႃႈ တူဝ်ၶႃႈၵေႃႈဝႆဢေႃႈ။ ဢေႃႈ ဢေႃႈ။ ပေႃးဝႃႈ ပူင်ယဝ်ႉၵေႃႈ ႁၢႆဢေႃႈၶႃႈ။ ၶတ်းၸႂ်ၼင်ႈၵႂႃႇလီလီၼႃႇ။ ဢေႃႈၶႃႈ သႃႇထုၶႃႈ။ ပွၵ်ႈဢွၼ်တၢင်းသုတ်းၶႃႈ။ ပွၵ်ႈဢွၼ်တၢင်းသုတ်းၼႆႉ ဢေႃႈ။ မႂ်ႇသႃႇၶႃႈ ၸဝ်ႈသြႃႇၶႃႈ။ ၶႃႈၵေႃႈ ၶႃႈၸမ်ယၢမ်ႈမႃးႁဵတ်းပွၵ်ႈၶႃႈ မႃးဢွၼ်တၢင်းသုတ်းၶႃႈ။ ၸဵပ်းဢေႃႈၶႃႈဢေႃႈ။ ၽိုၼ်ႉႁူၶႃႈ ၽိုၼ်ႉႁူပွၵ်ႈလဵဝ်ၵူၺ်းၶႃႈဢေႃႈ တေႃႇသူႈၶႃႈ။ ဢေႃႈ ပေႃးၸဵပ်းမႃးၵေႃႈ ဢဝ်မႃးဢၼတ်ႉတပၼ်တိတိၶႃႈဢေႃႈ။ ယွမ်းတၢႆဢေႃႈၼေႃႈ။ ဢေႃႈၶႃႈ ယွမ်းတၢႆၶႃႈ။ လီဢႃႈ။ ယွမ်းတေႃႇသူႈၶႃႈ။ လႆႈယွမ်းၼၼ်ႉၼႃႇ။ ဢေႃႈၶႃႈ။ လီဢႃႈ သႃႇထု။ ယွၼ်းဝႆႈသႃၶႃႈ ၸဝ်ႈသြႃႇ ၸဵပ်းႁူၶႃႈဢေႃႈ။ ထၢတ်ႈႁိၼ်ၵေႃႈပေႃႇၶႃႈဢေႃႈ။ တႄႇဝူၼ်ႉဢၼတ်ႉတ ဢၼတ်ႉတၼႆႉၵေႃႈ ႁၢႆၵႂႃႇယူႇၶႃႈ။ ၸွင်ႇတဵမ် 2 ၸူဝ်ႈမူင်း။ မီးလႆႈၽိုၼ်ႉပွၵ်ႈၼိုင်ႈၶႃႈ မၼ်းၸဵပ်းၼႃႇလႄႈ မၼ်းလႆႈၽိုၼ်ႉၶႃႈ။ ထွႆပႅတ်ႈၼေႃႈ။ ဢေႃႈၶႃႈ။ ယွမ်းထွႆ။ ထွႆယူႇပွၵ်ႈၼိုင်ႈၶႃႈ။ ၶတ်းၸႂ်ၵႂႃႇၼႃႇ။ ဢေႃႈၶႃႈ။ ယွၼ်းဝႆႈသႃၶႃႈ။ သႃႇထု ဝႆႈၸဝ်ႈသြႃႇၶႃႈ။ ဢေႃႈ ၸဵပ်းယူႇၶႃႈ။ ၸဵပ်းၵေႃႈ လႆႈၽိုၼ်ႉၼႆၵမ်းၶႃႈ။ ၸွင်ႇဝူၼ်ႉ။ ဢေႃႈ ဝူၼ်ႉၶႃႈ။ ဢၼတ်ႉတၼႆၼေႃႈ။ ဢေႃႈ ဢၼတ်ႉတ ၸဵပ်း။ ၸွင်ႇၸဵပ်း ၸွင်ႇၸဵပ်းႁႅင်း။ ၸဵပ်းႁႅင်းၶႃႈ။ ၸဵပ်းႁႅင်းၵေႃႈ ဝူၼ်ႉဢၼတ်ႉတ သူၵေႃႈ ၸဵပ်းပေႃးၶႂ်ႈတၢႆယူႇၶႃႈ။ ၸဵပ်း ၼမ်ႉႁိူဝ်ႇပေႃးဢွၵ်ႇယူႇၶႃႈ။ ၼႆၼၼ်ႉၼေႃႈ။ ၸွင်ႇဢိမ်ႇ ၸွင်ႇၸၢၼ်ႈ။ ဢေႃႈ ဝူၼ်ႉၶႃႈ ဝူၼ်ႉဢိမ်ႇ ဝူၼ်ႉၸၢၼ်ႈ မိူဝ်ႈၼႆႉ လုၵ်ႈသူင်သၢၼ်ၼႆႉ ဝူၼ်ႉယူႇၶႃႈ။ လီဢႃႈ လီဢႃႈ။ ဝူၼ်ႉၵႂႃႇ ဝူၼ်ႉၵႂႃႇၵေႃႈ ဢၼတ်ႉတ ဢၼတ်ႉတၵေႃႈ ၸိူင်ႉၼႆၵေႃႈ မၢင်ပွၵ်ႈၵေႃႈ ဝဝ်ၵႂႃႇ ၸိူင်ႉၼႆယူႇၶႃႈ။ ဢေႃႈ။ ပေႃးမေႃဝူၼ်ႉၵေႃႈ လီဢႃႈၼႃႇ။ ဢေႃႈ ၽိုၼ်ႉၼႆႉ ဢမ်ႇလႆႈၽိုၼ်ႉၵႂႃႇ မႃးဢဝ်သွင်ပွၵ်ႈ။ သွင် ၵမ်းပူၼ်ႉ ပွၵ်ႈဢွၼ်တၢင်းပူၼ်ႉ မိူဝ်ႈလိူၼ် 11 ဢိင်းၵလဵတ်ႈၼႆႉၼႆႉ ဢေႃႈ လိူၼ် 10 လိူၼ် 9 ၼေႃႈ သၢဝ်းသၢၼ်ၼေႃႈ လိူၼ် 9 ၼၼ်ႉၼႆႉ ဢၼ်ၼၼ်ႉၼႆႉ ဢမ်ႇႁူႉၸဵပ်းတႄႉ ၸဵပ်းၵေႃႈ လႆႈၽိုၼ်ႉၵႂႃႇ သွင်ပွၵ်ႈၸိူင်ႉၼႆၵေႃႈ ၽိုၼ်ႉၵေႃႈ မၼ်းမိူၼ်ၵဝ်ႇယူႇၵေႃႈ ဢမ်ႇၽိုၼ်ႉသူၵႂႃႇၶႃႈ။ လီဢႃႈ။ ၵမ်းၼႆႉၵေႃႈ ဢမ်ႇလႆႈၽိုၼ်ႉၼႆၵမ်းၶႃႈ။ လီဢႃႈ။ သႃႇထု သႃႇထု။ ဢေႃႈ ဝႆႈသႃၸဝ်ႈသြႃႇ ၸဝ်ႈပႃးသေၵမ်းၶႃႈ။ ၶႃႈၵေႃႈမႃးႁဵတ်းၵမ်းၼႆႉ ဢၼ်လႆႈၼင်ႈၼႆႉ 30 ၼႃးထီးၼႆႉ လႆႈႁဵတ်းယူႇၶႃႈ။ ဢၼ် 2 ၸူဝ်ႈမူင်းၼႆႉ လႆႈႁဵတ်းႁဵတ်းၵမ်း။ လႄႈ ၸဵပ်းၼႆႉ ၸဵပ်းတီႈၶႃ မိူဝ်ႈဝႃး မိူဝ်ႈသိုၼ်း ဢေႃႈ မိူဝ်ႈဝႃးၼႆႉၶႃႈ ယူႇဢၼ်ယုၵ်ႉၶႃႈၵမ်းၶႃႈ ပႆလႃႈ 3 မူင်း။ လႄႈ မိူဝ်ႈၼႆႉၼႆႉ ပဵၼ်ယၢင်ႇၶႃႈ ၶႃႈဝႃႈ ဢၼတ်ႉတ ဢၼတ်ႉတ တုၵ်ႉၶ ဢၼတ်ႉတ လႄႈ မၼ်းႁၢႆၵႂႃႇယဝ်ႉၶႃႈ။ သူႈလႆႈဢႃႈၼေႃႈ။ ဢေႃႈ သူႈလႆႈၶႃႈ။ လီဢေႃႈ သူႈလႆႈၵေႃႈ။ ဢေႃႈ သႃႇထု ဝႆႈသႃ ၸဝ်ႈသြႃႇၶႃႈ ၵူႈတူၼ်ၵူႈပႃးၶႃႈ။ ၶႃႈၵေႃႈ တိုၵ်ႉမႃးမႂ်ႇပွၵ်ႈၼႆႉၶႃႈ တီႈၼႆႈ မိူဝ်ႈဝၼ်းထီႉ 1 ထီႉ 2 ၼႆႉၶႃႈ ၶဝ်မႃးၼင်ႈၵၼ်လႃႈ တီႈၼႆႈၼႆႉ တူဝ်ၶႃႈလႆႈထူပ်းၵေႃႈ ၸဵပ်းၼႃႇၼႃႇၶႃႈဢေႃႈ။ ၸဵပ်းၼႃႇၼႃႇၼႆႉ ၶိုဝ်းပေႃးတႅၵ်ႇၶႃႈဢေႃႈ။ ၵူၺ်းၵႃႈ ၶႃႈၵေႃႈ ဢမ်ႇၶၢမ်ႇၽိုၼ်ႉပၼ်ၶႃႈ၊ ၶႃႈၵေႃႈ ဢမ်ႇၶၢမ်ႇၽိုၼ်ႉပၼ်၊ ပေႃးဝႃႈၽိုၼ်ႉပၼ်ၼႆၵေႃႈ မၼ်းတေၶိုၼ်း လႅၼ်ႈမႃးတီႈတိၵ်း မၼ်းယဝ်ႉၵၼ်ၼႆ ၶႃႈၵေႃႈ ဢမ်ႇၶၢမ်ႇၽိုၼ်ႉၶႃႈဢေႃႈ။ ၵူၺ်းၵႃႈ မၼ်းၵေႃႈ ၶျေႃႉယွမ်းၵႂႃႇၶႃႈ၊ ၶျေႃႉယွမ်းၵႂႃႇသေၵေႃႈ မၼ်းၵေႃႈ ယူႇယူႇ ၶိုၼ်းပွၵ်ႈမႃးၼႆၶႃႈဢေႃႈ၊ ၶိုၼ်းမႃးၼႆၶႃႈၵေႃႈ ၶိုၼ်းတိုၵ်းပၼ်မၼ်းလီၶႃႈဢေႃႈ။ ဢေႃႈ တိုၵ်းပၼ်မႃးၼႆၵေႃႈ ပေႉၵႂႃႇႁဵတ်းၼၼ် ဝႃႈလႆႈဝႃႈၼၼ်ၶႃႈဢေႃႈ။ ဢေႃႈ ၼၼ်ႉတႃႉ။ ဢေႃႈ ဢေႃႈ ဝႃႈၶႃႈ ဝူၼ်ႉၶႃႈဢေႃႈ၊ ဝူၼ်ႉဢၼတ်ႉတ ဢၼတ်ႉတ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၶွင်ၵဝ်ၶႃႈဢေႃႈ ဝႃႈၼႆၶႃႈဢေႃႈ။ ၸဝ်ႈသြႃႇႁဝ်း ဝႃႈၼႆၶႃႈဢေႃႈ။ ထိုင်တီႈ ဝၼ်းထီႉ 3 ထီႉ 4 ထီႉ 5 မႃး ၸိူဝ်းၼႆႉၼႆၵေႃႈ ပေႃႇမႃးလႄႈ ပေႃႇမႃးဢေႃႈၶႃႈ ၵူၺ်းၵႃႈ ဢမ်ႇပေႃးၵႅမ်ႈၶႃႈ။ ယၢမ်းမိူဝ်ႈမၼ်းပႆႇ မိူဝ်ႈမၼ်းပေႃႇမႃး ပဵၼ်ၶႃႈပဵၼ်ၶႃႈၼႆႉ သမ်ႉလိူဝ် လိူတ်ႈမႆႈ ၸႂ်ၸၢႆးၼၼ်ႉ ဢုပ်ႇတင်းတူဝ်ၼၼ်ႉၶႃႈဢေႃႈ။ ဢုပ်ႇတင်းတူဝ် လိူတ်ႈတင်းတူဝ်ၼႆႉ သၢၼ်တင်းတူဝ်ၼၼ်ႉၶႃႈဢေႃႈ။ ၵေႃႈၸႂ်ၼႆႉၸႃႉ ၵေႃႈႁႂ်ႈၸဵပ်းၵႅမ်ႈလႄႈ ၸဵပ်းၸႂ်ၸၢႆးၼၼ်ႉၶႃႈဢေႃႈ။ ႁၼ်တုၵ်ႉၶတီႈသုတ်း ႁဝ်းၵေႃႈဢိမ်ႇၸၢၼ်ႇဢေႃႈၼေႃႈ။ ဢေႃႈ ဢိမ်ႇၸၢၼ်ႇၶႃႈဢေႃႈ။ ၵေႃႈ ပေႃးဝႃႈဢိမ်ႇၸၢၼ်ႇၼႆႉ မၼ်းလႆႈ ပေႃးထိုင်ဢိမ်ႇၸၢၼ်ႇမႃးၼႆႉ မၼ်းၵေႃႈၸမ်မႃးၵွၼ်ႇၼႃႇ။ ဢေႃႈၶႃႈ။ ပိူဝ်ႈတုၵ်ႉၶၼႃႇ ဢမ်ႇၶႂ်ႈလႆႈတုၵ်ႉၶၼႃႇ ပိူဝ်ႈဢိမ်ႇဢႃႉၼႃႇ။ ၸႂ်ႈၶႃႈဢေႃႈ။ ပေႃးထိုင်မႃးၸၼ်ႉၼႆႉၼႆႉ မၼ်းၸမ်မႃးၵွၼ်ႇ။ ဢေႃႈၶႃႈ။ ပေႃးႁၼ်တုၵ်ႉၶၼမ်ၼမ် ပေႃႇမႃးတၢင်းၼႆႉၵေႃႈ ယႃႇယွမ်း မိူၼ်ၼင်ႇႁဵတ်းမႃးၼၼ်ႉၼႃႇ။ ဢေႃႈၶႃႈ။ ဢဝ်သူႈလီလီ။ ဢေႃႈၶႃႈ။ ဢဝ်ဢၼတ်ႉတသူႈ ဢတ်ႉတလီလီ။ ဢေႃႈၶႃႈ။ ဢၼ်ၼၼ်ႉမႅၼ်ႈၼႃႇ ႁဵတ်းထုၵ်ႇဢႃႉ။ ဢေႃႈၶႃႈ။ လီ ဢေႃႈၶႃႈ သႃႇထုၶႃႈ သႃႇထုၶႃႈ ၼႆၶႃႈ။ ဝႆႈသႃၶႃႈ ၸဝ်ႈသြႃႇ ၸဝ်ႈၶူးဝႃးၶႃႈ။ ၶႃႈၵေႃႈၸဵပ်းသၼ်ႇ လႄႈၵေႃႈ ၶၼ်ၼႆႉၵေႃႈ သၼ်ႇ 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 ပေႃးတေပဵၼ်မႃးႁိၼ်ၵႂႃႇၶႃႈ ၸဝ်ႈသြႃႇ။ ၵေႃႈတုၵ်ႉၶၼႃႇၶႃႈ ၵေႃႈဢူတ်းဢမ်ႇလႆႈၶႃႈ ၵေႃႈၽိုၼ်းၶႃႈ ၸဝ်ႈသြႃႇ။ လႆႈၽိုၼ်းပၼ်ၵူႈဝၼ်းၼႃႇ။ ဝၼ်းထီႉ 1 ဝၼ်းထီႉ 2 ၼႆႉ ၶႃႈၵေႃႈၽိုၼ်းယူႇ၊ တႄႇဝၼ်းထီႉ 4 ဝၼ်းထီႉ 5 ၼႆႉ ၶႃႈၵေႃႈၽိုၼ်းပွင်ႇသွင်ပွၵ်ႈၶႃႈ ၸဝ်ႈသြႃႇ။ ဢေႃႈ သူႈဢမ်ႇလႆႈၼေႃႈ။ ယွမ်းထွႆ ယွမ်းထွႆၼႃႇ။ ယွမ်းထွႆဢႃႈၶႃႈ ၶႃႈတေသူႈယူႇၶႃႈ။ ပေႃးဢမ်ႇယွမ်းထွႆၵေႃႈ ယႃႇၽိုၼ်းၼႃႇ။ ဢေႃႈၶႃႈ။ ဝူၼ်ႉမႃးၼမ်ၸႃႉ။ ဝူၼ်ႉယူႇၶႃႈ ဝူၼ်ႉဢၼတ်ႉတယူႇၶႃႈ ၸဵပ်းပူတ်ႇ။ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတလႄႈ တီႈၼႆႈၼေႃႈ။ လီဢႃႈ လီဢႃႈ။ ဢေႃႈၶႃႈ ဝႆႈသႃၸဝ်ႈသြႃႇႁဝ်းၶႃႈ။ ၶႃႈၵေႃႈၸဵပ်းၼႃႇ ပူၼ်ႉတီႈၶႃႈ။ မိူဝ်ႈမီးမိူဝ်ႈဢၼ် မိူဝ်ႈႁေႃးတြႃးၵူၺ်းဢေႃႈ၊ မိူဝ်ႈႁေႃးတြႃးၵူၺ်းၶႃႈ ဢၼ်ၸဵပ်းၼႃႇ ၼင်ႈလႆႈၼဵမ်ၼဵမ်ယူႇ။ ၶဝ်ႈယဝ်ႉဢွၵ်ႇယဝ်ႉ လႆႈလႆႈယူႇၶႃႈ။ ပေႃးမၼ်း ၸဝ်ႈသြႃႇ ဝၢင်းတြႃးၵၼ်ၵေႃႈ ၸဵပ်း ၸဵပ်း ၼမ်ႉလၢႆးပေႃးႁႅင်ႈသဵင်ႈမူတ်းဢႃႈၶႃႈ ဢူတ်းဢမ်ႇလႆႈၶႃႈ။ ၸဵပ်းၼႃႇ ပူၼ်ႉတီႈၶႃႈဢေႃႈ။ ၵေႃႈလႆႈၽိုၼ်ႉပၼ်ၼႆၶႃႈဢေႃႈ။ ႁၼ်တုၵ်ႉၶၼေႃႈ။ ဢေႃႈၶႃႈ ၸဵပ်းၼႃႇ။ ၸဵပ်း ၸဵပ်း မၼ်းပဵၼ်တုၵ်ႉၶ ဢေႃႈၶႃႈ တုၵ်ႉၶသၸ်ႉၸႃႇ။ ၸွင်ႇဝူၼ်ႉပၼ်။ ဝူၼ်ႉၶႃႈ ဢၼတ်ႉတ ဢၼတ်ႉတၼႆႉ မၼ်းတိုၼ်းဢူတ်းဢမ်ႇလႆႈ ၸမ်ပဵၼ်လႆႈၽိုၼ်ႉပၼ်ၼႆၶႃႈ။ မႃးၶဝ်ႈလၢႆပွၵ်ႈဢႃႈ။ ၵေႃႈမႃးပွၵ်ႈၼႆႉၵူၺ်းၶႃႈ။ ပွၵ်ႈတၢင်းၼေႃႈ။ ဢေႃႈၶႃႈ။ လီ ၶဝ်ႈၸႂ်ၵႂႃႇၼႃႈ။ ဢေႃႈၶႃႈ။ ဢေႃႈ ဝႆႈသႃၸဝ်ႈၶႃႈၶႃႈ။ မိူဝ်ႈထီႉ 2 ထီႉ 1 ထီႉ 2 ၼႆႉ ဢမ်ႇၸဵပ်းၶႃႈ။ မႃးၸဵပ်းၵူႈဝၼ်း ၵူႈဝၼ်းၵေႃႈၶႃႈ။ ၶႃႈလႆႈၽိုၼ်ႉသွင်ပွၵ်ႈၶႃႈ။ ၶႃႈမႃးမႂ်ႇၶႃႈ မႃးပွၵ်ႈၶႃႈ မႃးပွၵ်ႈၼႆႉၵူၺ်းၶႃႈ။ မၢတ်ႈဢၼတ်ႉတ ဢၼတ်ႉတၼႆႉ ၶဵဝ်ႈလူင်းၵႂႃႇဢိတ်းၶႃႈ။ ယဝ်ႉၵေႃႈ ယၢမ်ႈၼင်ႈဢႃႈ 2 ၸူဝ်ႈမူင်းၼႆၶႃႈ။ ယဝ်ႉၵေႃႈ ၸွင်ႇပူၼ်ႉၼႆၶႃႈ 2 ၸူဝ်ႈမူင်းၼင်ႈလႆႈဢႃႈၼႃႇ။ လႆႈယူႇၶႃႈ။ ဢမ်ႇၽိုၼ်ႉၼႆၵမ်းၼႆႉလႆႈဢႃႈၼေႃႈ။ ၽိုၼ်ႉဝၼ်းထီႉ 4 လႄႈထီႉ 3 သွင်ပွၵ်ႈၶႃႈ။ ဢေႃႈ လီဢႃႈ။ တေႃႈလဵဝ်တႄႉ ဢမ်ႇၽိုၼ်ႉၶႃႈ။ လီ။ ပေႃးဝႃႈ မိူဝ်ႈၼႆႉ ဢမ်ႇၽိုၼ်ႉၶႃႈ။ လီ။ မၢတ်ႈဢၼတ်ႉတ ဢၼတ်ႉတၵေႃႈ မၼ်းၶဵဝ်ႈလူင်းၵႂႃႇၼၼ်ႉၶႃႈ။ ႁၼ်ယဝ်ႉၵေႃႈ ဝူၼ်ႉပၼ်တိၵ်းတိၵ်းၼေႃႈ။ ဢေႃႈ ဝူၼ်ႉၶႃႈ။ လီဢႃႈ လီ။ ဝႆႈသႃၸဝ်ႈသြႃႇၶႃႈ။ ယႃႇၽႅဝ်ၼႃႈ။ ဝႆႈသႃၸဝ်ႈသြႃႇ မႅၼ်ႈဝႃႈ မႅၼ်ႈၶႃႈ။ ၵေႃႈ ၸဵပ်းယူႇၶႃႈ။ ယဝ်ႉၵေႃႈ တူဝ်တဵမ်ၼိမ်ၶႃႈ ၽိုၼ်ႉတဵမ်ပေႃးၽိုၼ်ႉၵႃႈႁိုဝ် တၢင်းၼႆႉဢႃႈ ၸိူင်ႉၼႆဢႃႈ ၼႆလႆႈဝႃႈ။ လီ။ ဢေႃႈ မိူဝ်ႈၵူႈဝၼ်းတႄႉၵေႃႈ ဢမ်ႇပေႃးၽိုၼ်ႉၵဝ်ၶႃႈ၊ ယဝ်ႉၵေႃႈ ၽိုၼ်ႉတႄႉ ဢမ်ႇၽိုၼ်ႉၵဝ်ၶႃႈ၊ တႄႇဝႃႈ တူဝ်တႄႉၵေႃႈ မၼ်းၵေႃႈ ဢမ်ႇပေႃးၼိမ်ၶႃႈ၊ မၼ်းၵေႃႈ ၶိုၼ်ႈၼႃႇၵေႃႈ မိူၼ်ပေႃးၵေႃႈ ၼိုင်ၵႂႃႇတၢင်းၼႆႉ ၼိုင်မႃးတၢင်းၼႆႉ ဢိတ်းဢွတ်းယူႇၶႃႈ။ ယဝ်ႉၵေႃႈ မိူဝ်ႈၼႆႉၼႆႉၵေႃႈ ၶႂ်ႈၶၢၼ်ၸႂ်ဝႆႉဢိတ်းၶႃႈ၊ သွမ်းၼႆၼႃႇ ၶႃႈၵေႃႈ လႆႈၽိုၼ်ႉပၼ်ဢိတ်း။ မၼ်းလိူဝ်ႁႅင်းၼႃႇ မၼ်းၵဵဝ်ႇၼႆႉ မိူၼ်ၼင်ႇဢသမ်ႇၵဵဝ်ႇ ပေႃးတေၶိုၼ်ႈၶႃၸိူင်ႉၼႆ ၸဵပ်းမၢတ်ႈတွင်းၸိူင်ႉၵေႃႈ ဢမ်ႇလႆႈၶႃႈ ၵေႃႈပေႃးယိူၼ်ႉလႆႈၶႃႈ ၵေႃႈလႆႈၽိုၼ်ႉပၼ်ၼႃႇ။ ဢေႃႈ ဢၼတ်ႉတႃႉ ဢၼတ်ႉတႃႉၼႆႉဝႃႈ ဢၼတ်ႉတႃႉ လႆႈမၢတ်ႈယူႇၶႃႈ မၢတ်ႈၵူႈၵမ်း။ မႃးလၢႆပွၵ်ႈၶႃႈ။ သွင်ပွၵ်ႈပႃးၼႆၶႃႈ။ သွင်ပွၵ်ႈပႃးၼႆ ၶႃႈ။ မီးၵႃႈၼႆႉၵူၺ်းၶႃႈ။ ၶတ်းၸႂ်ၵႂႃႇၼႃႇ။ ၶႃႈ ၶတ်းၸႂ်ၵႂႃႇ လီဢႃႈ သႃႇထု။ ယွၼ်းဝႆႈသႃ ၸဝ်ႈသြႃႇႁဝ်းၶဝ်ၶႃႈ။ တူဝ်ၶႃႈ မႃးၼင်ႈၼႆႉၵေႃႈ မၼ်းတိုၼ်းၸဵပ်းယူႇၶႃႈ။ တႄႉတီႈၶေႃးၼႆႉ မၼ်းၸဵပ်းတလွတ်ႇဢႃႈ ၸဝ်ႈသြႃႇႁဝ်း။ မၼ်းမိူၼ်မီးသင်ပွၵ်ႉဝႆႉၵမ်းလဵဝ်ၶႃႈ။ ဢေႃႈ။ မၼ်းၸဵပ်းတီႈၶေႃး။ ဢေႃႈၶႃႈ ထႃႈႁဝ်းမႃးၼင်ႈဢႃႈ ထႃႈဝႃႈ ဢဝ်သိၼ်ဢဝ်ပွၼ်းၼႆႉ လပ်းတႃၶဝ်ႈလူင်းၵႂႃႇၸိူင်ႉၼႆၵေႃႈ မၼ်းမိူၼ်မီးသင်မႃးပွၵ်ႉၶေႃးဝႆႉၵေႃႈ ၶႅင်ၵႂႃႇသေမူတ်းၸဝ်ႈၶႃႈ။ မိူၼ်ႁဝ်းပိုတ်းၵူဝ်ၸိူင်ႉၼႆၶႃႈ။ မၼ်းမိူၼ်ၼင်ယိူၼ်ႇလႆႈယၢၼ်ၵႂႃႇလႄႈ ထႃႈပွႆႇဢဝ်ၵမ်း ၽိုပ်ႉ ၵေႃႈမၼ်းတေႁၢႆၵႂႃႇဢိတ်းၼိုင်ႈ။ ထႃႈႁၢႆၵႂႃႇၵမ်း ထႃႈမၼ်းၵိူတ်ႇၶိုၼ်ႈမႃးသမ်ႉ ယူႇႁိုင်ႁိုင်၊ ထႃႈမၼ်းမွတ်ႇၵႂႃႇသမ်ႉ မွတ်ႇၵမ်းဢႅၼ်ႇ ႁႂ်ႈႁဝ်းၸူဝ်ႈ ႁႂ်ႈလႆႈႁၢႆၸႂ်ၵမ်းၼိုင်ႈၵမ်းၵေႃႈ ၵိူတ်ႇၶိုၼ်ႈမႃးထႅင်ႈၶႃႈ။ ဢေႃႈ တၢင်းၼိူဝ်ၶႃႈ တၢင်းတီႈတၢင်းလင်ၶႃႈ။ ပဵၼ်ၵူႈဝၼ်းၼႃႇ။ ၵူႈဝၼ်းၶႃႈ။ ၸွင်ႇယၢမ်ႈပဵၼ်။ ပဵၼ်ၶႃႈ။ ဢေႃႈ ယူႇတီႈႁိူၼ်းၵေႃႈပဵၼ်ႁႃႉ။ ပဵၼ်ၶႃႈ ပဵၼ်မႃးလႆႈပီပၢႆၼႆႉယဝ်ႉၶႃႈ။ ဢေႃႈ။ ထႃႈဝႃႈ ထႃႈပဵၼ်ၸိူင်ႉၼႆမႃးၵေႃႈ ႁူႉဝႃႈ ဢေႃႈ ထိုင်ဝေးလႃးၼင်ႈတြႃးယဝ်ႉ ထႃႈမၼ်းၼင်ႈၼႆၵေႃႈ မၼ်းၵေႃႈတေယၢႆႈၵႂႃႇ။ တႄႉမၼ်းၼင်ႈတီႈၼႆႈၼႆႉ ဝၼ်းသွင်ဝၼ်းလႅၵ်ႈၼႆႉ ယၢႆႈၵႂႃႇၶႃႈ။ သွင်သၢမ်ဝၼ်း မိူဝ်ႈဝႃးၼႆႉ ၸႂ်ၶႃႈၼႆႉ တူၵ်းၵႂႃႇၵမ်းလဵဝ်ၶႃႈ။ ဢေႃႈ ၸႂ်ဢူၼ်ႈ မီးၸႂ်ဢူၼ်ႈၸႂ်ထေႃႉၵႂႃႇ မၼ်းဢူၼ်ႈၵႂႃႇလႄႈ မၼ်းၶႂ်ႈႁႆႈၵႂႃႇၵမ်းလဵဝ်ၶႃႈ။ ၵွပ်ႈသင်လႄႈၶႂ်ႈႁႆႈ။ မၼ်းၸဵပ်းဢမ်ႇႁူႉႁၢႆၶႃႈၼႃႇ။ ဢေႃႈ ၸဵပ်းဢမ်ႇႁူႉႁၢႆ။ ၶႃႈ။ သင်ဝေႇၵၼေႃႈ။ ၸႂ်ႈၶႃႈ။ သင်ဝေႇၵ ဢိမ်ႇၼႆႉၼေႃႈ။ ဢိမ်ႇၶႃႈ။ မၢင်ပွၵ်ႈၵေႃႈ ဢူၺ်း ၶၢတ်ႇၵေႃႈၶၢတ်ႇၵႂႃႇလႄႈ ၶေႃးၼႆႉ ဢမ်ႇၶႂ်ႈမီးယဝ်ႉ ၸဵပ်းၼႃႇ။ ဝူၼ်ႉဢၼတ်ႉတၼေႃႈ။ ဝူၼ်ႉၶႃႈ။ လီဢႃႈ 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 လီဢႃႈ။ မိူဝ်ႈဝႃးၼႆႉ ၼမ်ႉတႃၼႆႉ ၶႂ်ႈယွႆႉ ဢူတ်းဢမ်ႇလႆႈၼႃႇ။ ပေႃးႁၼ်တုၵ်ႉၶႁႂ်ႈၼႆၼႆႉ ႁၼ်ၼမ်ၼမ်ႁႂ်ႈၼႆ ယဝ်ႉၵေႃႈ ၸႂ်ဢိမ်ႇ ဢမ်ႇၶႂ်ႈလႆႈဢႃႈၼႆ ပေႃးၸႂ်ၼၼ်ႉပေႃႇမႃးၼႆ မၼ်းၸမ်ဢႃႈၼႃႇ။ ဢေႃႈၶႃႈ။ ၸမ်တေပူၼ်ႉဢႃႈ။ ဢေႃႈၶႃႈ။ မၢင်ပွၵ်ႈၵေႃႈ ထႃႈၼင်ႈတၢင်းၼိူဝ်ၸဵပ်းယဝ်ႉဢႃႈ၊ ၵမ်းၼႆႉမႃးတၢင်းတႂ်ႈၸဵပ်း၊ ထႃႈတၢင်းတႂ်ႈၸဵပ်းၼႆႉ မၼ်းၸဵပ်းၵသၢၵ်ႈၵသၢၵ်ႈ ၸဵပ်းပႅပ်ႇလိၼ်ၵမ်းလဵဝ်ၶႃႈ။ မၢင်ပွၵ်ႈၼင်ႈယူႇၸိူင်ႉၼႆၵေႃႈ မၼ်းၽႅတ်ႈဢွၵ်ႇမိူဝ်းၵေႃႉလဵဝ် မၼ်းဢမ်ႇႁူႉတူဝ်ၶႃႈ။ မၼ်းၽႅတ်ႈဢွၵ်ႇၵႂႃႇၵမ်းလဵဝ်ၶႃႈ။ မိုဝ်းဝႃႈ တူဝ်ၵေႃႈ တၢင်းၼိူဝ်ၼႆႉ ဢမ်ႇၶႂ်ႈယူႇၼိမ်ၶႃႈ။ မၼ်း ၶႂၢမ်းႁူႉသိုၵ်းတီႈၼင်ႈဝႆႉၼႆႉ မၼ်းဢသင်မုၼ် ႁူဝ်မုၼ်ၼႃႇ တူဝ်မုၼ်ၵေႃႈ ဢမ်ႇႁူႉၶႃႈ။ မၼ်းလႆႈမုၼ် တႄႉ ထႃႈဝႃႈႁဝ်းတင်ႈသတိဝႆႉ ၵေႃႈမႃးယူႇၵမ်းၼိုင်ႈ ၵမ်းၼိုင်ႈၵေႃႈ မၼ်းၵေႃႈႁူႉသိုၵ်းဝႃႈ ၶႂ်ႈၵႂႃႇၵေႃႉလဵဝ်ၶႃႈ။ ၵေႃႈဝႃႈ ဢၼတ်ႉတ ဢၼတ်ႉတ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၶွင်ႁဝ်း ဢုပ်ႇဢိုင်ႇလႆႈမဵဝ်းၶႃႈၼေႃႈ။ ဢိမ်ႇၸၼ်ၼႃႇၶႃႈ ဝူၼ်ႉယူႇၶႃႈ။ လီဢႃႈ ၶတ်းၸႂ်ၵႂႃႇၼႃႇ။ ဢေႃႈၶႃႈ။ လီဢႃႈ။ ဢေႃႈၶႃႈ သႃႇထုၶႃႈ။ သႃႇထု ဝႆႈသႃ ၸဝ်ႈသြႃႇႁဝ်းၶႃႈ။ ၶႃႈၵေႃႈၸဵပ်း ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 ဝၼ်းထီႉ 4 တေယဵၼ်လႄႈ မိူဝ်ႈဝႃးၼႆႉ ၶႃႈဢမ်ႇယဵၼ်လႆႈၶႃႈ။ ၸဵပ်းသၼ်ႇသၼ်ႇၼႆၵေႃႈ ၶႃႈၽိုၼ်ႉပႅတ်ႈၵမ်းဢေႃႈ။ ဢဝ်သၼ်ႇ သၼ်ႇ သၼ်ႇ ၸဵပ်းဢမ်ႇယဵၼ်လႆႈၶႃႈ။ မိူဝ်ႈၼႆႉၵေႃႈ သၼ်ႇ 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 မိူဝ်ႈၼႆႉတႄႉ ၶႃႈဢမ်ႇၽိုၼ်ႉ ၶႃႈႁွပ်ႇမၼ်းၶိုၼ်ႈတၢင်းၼိူဝ် လႆႈၶျေႃႉပၼ်ဢိတ်း။ ဝူၼ်ႉဢေႃႈ ဢၼတ်ႉတ။ ဢေႃႈ ဝူၼ်ႉဢေႃႈ ဝူၼ်ႉဢၼတ်ႉတ ဢၼတ်ႉတ ဝူၼ်ႉ။ တူၺ်းတီႈၸႂ်ၼေႃႈ။ ဢေႃႈ တူၺ်းတီႈၸႂ်ၵေႃႈတူၺ်းၶႃႈ။ လီဢႃႈ တူၺ်းတီႈၸႂ် ဝူၼ်ႉမၼ်းလီဢႃႈ။ ဢေႃႈ။ ၶတ်းၸႂ်ၵွၼ်ႇၼႃႈ။ ဢေႃႈ ဢေႃႈ သႃႇထု။ သႃႇထု ယွၼ်းဝႆႈသႃႇၶႃႈ။ မေႃလႄႈၼႃႈ။ သႃႇထု ၸမ်သူပ်းယဝ်ႉ ၶႃႈ ၸမ်သူပ်းယဝ်ႉ။ ႁႃႉ ၸမ်မူတ်းလႄႈ။ ဢေႃႈၶႃႈ ၸဵပ်းတႄႉၸဵပ်းဢေႃႈၶႃႈ ၵွႆးၼႃႇ ႁဝ်းၶႃႈမႃးမႂ်ႇၵွႆးၶႃႈ။ ၼႆႉၵေႃႈ ၸဵပ်းၵေႃႈမႃးယဵၼ်လႆႈဢေႃႈၶႃႈ။ မိူဝ်ႈတီႈၸႃႉမႃးတႄႉ ၽိုၼ်ႉပွင် မႃးလၢႆဝၼ်းဢေႃႈၶႃႈ ၽိုၼ်ႉၼႆႉၵမ်းၶႃႈ။ သႃႇ သႃႇထု ဝႆႈသႃၸဝ်ႈသၢဝ်ၶႃႈ။ ဢေႃႈ တေၸၢမ်းမႃးၶႃႈ ပေႃးၸဵပ်း ဢေႃႈ ၸဵပ်းႁူဝ်ၵူၺ်းၼႃႇ။ ပေႃးၸဵပ်းမႃးၵေႃႈ ပေႃးၸမ်တေၽႅတ်ႈတြႃးမႃးၵေႃႈ ဢူၼ်ႈဢွၵ်ႇဢဝ်ၶႃႈ။ မိူဝ်ႈၼႆႉၵေႃႈၶႃႈ ၸဵပ်းဝႃႈ ၸဵပ်းႁေၶိုၼ်း ဢူၼ်ႈၵႂႃႇဢိတ်းၼႆႉ သမ်ႉၶိုၼ်းၸဵပ်းထႅင်ႈ ႁေလႄႈ ၶိုၼ်းၽႅတ်ႈတြႃးၼၼ်ႉၶႃႈ။ ၸွင်ႇဝူၼ်ႉပၼ်ဢၼတ်ႉတ။ ဝူၼ်ႉဢေႃႈ။ ဝူၼ်ႉတႃႇသေႇၼေႃႈ။ ဢေႃႈ ဝူၼ်ႉၵူႈၵမ်းၶႃႈ။ လီဢႃႈ လီဢႃႈ။ ဢဝ်လႄႈ တၢင်းၼႆႉၼေႃႈ။ သႃႇထုၶႃႈ ၼပ်ႉယမ်ဝႆႈသႃ ၽြႃးမႅတ်ႈ တြႃးမႅတ်ႈ သင်ႇၶႃႇတေႃႇၸဝ်ႈမႅတ်ႈလႄႈၶဝ် ၵူႈၸဝ်ႈၵူႈပႃးၶႃႈ။ ဝၼ်းတီႈၸႃႉမႃး ဝၼ်းထီႉ 1 တႄႉၵေႃႈ ဢမ်ႇၸဵပ်းၶႃႈ၊ ဝၼ်းထီႉ 2 ၵေႃႈ ဢမ်ႇၸဵပ်း၊ ဝၼ်းထီႉ 3 4 5 တေႃႇထိုင်ဝၼ်းမိူဝ်ႈၼႆႉၶႃႈ မၼ်းၸဵပ်းဢေႃႈ၊ ၸဵပ်း ပေႃးၸဵပ်းမႃးၼႆၵေႃႈ ပေႃးမိူဝ်ႈတီႈၸႃႉၼင်ႈၼႆၵေႃႈ ၶႃႈဝႃႈ ဢေႃႈ တူဝ်ၵေႃႈဢမ်ႇၸႂ်ႈတူဝ် တေဢဝ်ၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇပုပ်ႉသဵင်ႈပိူင်သင်မၼ်းလႆႈသေမဵဝ်း။ တူဝ်ၵေႃႈဢမ်ႇၸႂ်ႈတူဝ်ၵဝ်၊ ၸႂ်ၵေႃႈဢမ်ႇၸႂ်ႈၸႂ်ၵဝ်၊ ၵဝ်ၵေႃႈဢမ်ႇမီး ပဵၼ်ဢၼတ်ႉတ ဝႃႈၸိူင်ႉၼႆၵေႃႈ မၼ်းပႆႇၸဵပ်းပႆႇသႅပ်ႇတီႈလႂ်ၵေႃႈ တူၺ်းလူမ်းၶဝ်ႈလူမ်းဢွၵ်ႇႁေ မၼ်းၸဵပ်းမႃးၼႆၵေႃႈ ဢေႃႈ ႁူဝ်ၶဝ်ႇၸဵပ်းမႃးယဝ်ႉ၊ ၸႂ်ႁူႉဝႃႈ ႁူဝ်ၶဝ်ႇၸဵပ်းယဝ်ႉၼႆ။ မၼ်းပဵၼ်သၽေႃး ပဵၼ်ထၢတ်ႈလူမ်း မၼ်းပဵၼ်မႃးၵူၺ်း မိူၼ်ၸိူင်ႉၸဝ်ႈသြႃႇဝႃႈတႄႉၼေႃႈ။ ဢမ်ႇဢုပ်ႉပိူင်ႇသင်မၼ်းလႆႈ၊ မၼ်းပဵၼ်သၽေႃးဢၼတ်ႉတၵူၺ်းၶႃႈ ၼႆဝႃႈၼႆတိၵ်းတိၵ်း။ ၵမ်းမႃးမၼ်းၵေႃႈႁၢႆၵႂႃႇ၊ ၵမ်းၵေႃႈပေႃႇမႃးထႅင်ႈတီႈဢႅင်ႈ၊ ပေႃးပေႃႇမႃးထႅင်ႈတီႈဢႅင်ႈၵေႃႈ ဢေႃႈ ၸႂ်ႁူႉဝႃႈ ဢႅဝ်ၸဵပ်းယဝ်ႉ၊ ဢႅဝ်ၸဵပ်းၵေႃႈ ဢမ်ႇဢုပ်ႉပိူင်ႇသင်မၼ်းလႆႈၼေႃႈ၊ မၼ်းပဵၼ်သၽေႃးဢၼတ်ႉတ ၼႆဝႃႈၵႂႃႇၼႆတိၵ်းတိၵ်းဢေႃႈ။ ပေႃးထိုင်မႃးတေႃႇ 1 ၸူဝ်ႈမူင်းပၢႆဢိတ်းၼႆတႄႉ ဢလူဝ်း မၼ်းၸဵပ်း မၼ်းတိုၼ်း မၼ်းႁၢႆသေဢိတ်းၼၼ်ႉၼႃႇ၊ မၼ်းၵေႃႈယူႇတီႈလဵဝ်ၼၼ်ႉၼႃႇ။ ထူၺ်ႈ ၶၢႆႉပၼ်ၼႄႇ ႁဵတ်းၼႆတိၵ်းတိၵ်းၼႃႇ။ ၸႂ်ၼႆႉၵေႃႈ ဢမ်ႇၶႂ်ႈၶၢႆႉၼႆၵေႃႈ မၼ်းဢမ်ႇလႆႈသေလႄႈ မၼ်းၸႂ်ၶၢႆႉတိၵ်းတိၵ်း၊ ၶၢႆႉၵေႃႈၶၢႆႉလႆႈၼႆ။ ပေႃးဝႃႈၶၢႆႉလူင်းၵႂႃႇယဝ်ႉၼႆ ၼိုင်ႈၶႅၼ်းၼႃႇသေ ဢၼ်မိူဝ်ႈၵႆႈ မိူၼ်ၸိူင်ႉပိူၼ်ႈဢဝ်ၾႆးၸုတ်ႇႁူင်းတွင်ၼႆႉ မၼ်းသၢၼ်ၵႂႃႇမူတ်းဢႃႈ။ ဢူဝ်ႈ ၶၢႆႉယဝ်ႉ ထၢင်ႇဝႃႈတေဢမ်ႇၸဵပ်း၊ မၼ်းၵေႃႈသမ်ႉၸဵပ်းမႃး၊ မၼ်းၵေႃႈပဵၼ်သၽေႃးဢၼတ်ႉတတႄႉၼေႃႈ၊ မိူၼ်ၸိူင်ႉၸဝ်ႈသြႃႇၶဝ်လၢတ်ႈဝႆႉမိူဝ်ႈၵႆႈတႄႉၼႆၼေႃႈ ၼႆ ဝႃႈမႅၼ်ႈၼႆၵေႃႈ သုတ်းၵႂႃႇ။ ထႅင်ႈဝၼ်းမႃးၵေႃႈ ၼင်ႈထႅင်ႈ မၢတ်ႈ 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 ထႅင်ႈဝၼ်းမႃးသမ်ႉပဵၼ် ဢလူဝ်း တိၼ်ၼႆႉၵေႃႈ မၼ်းၸဵပ်းၼႃႇ၊ မၼ်းယႂ်ႇဢႃႈ၊ မၼ်းယႂ်ႇႁႂ်ႈၶႅင်လူင်းဝႆႉၼႆ မၼ်းမႃးႁူႉသင်ႁေလႄႈဝႃႈ ၼႆၵေႃႈ မၢတ်ႈယူႇ။ ဢေႃႈ ဢၼ်ၼႆႉ မိူဝ်ႈၵႆႈၸဝ်ႈသြႃႇၶဝ်ဝႃႈ ပေႃးဝႃႈမၼ်းၶႅင်ၼႆ ပဵၼ်ထၢတ်ႈလိၼ်ဝႃႈ ၼႆၼေႃႈ၊ မၼ်းပဵၼ်ထၢတ်ႈလိၼ်ဢေႃႈ၊ ပဵၼ်ထၢတ်ႈလိၼ် မၼ်းပဵၼ်ႁင်းၵူၺ်း။ ဢၼ်ၼႆႉၵေႃႈ ဢမ်ႇဢုပ်ႉပိူင်ႇသင်မၼ်းလႆႈတႄႉၼေႃႈ၊ မၼ်းပဵၼ်သၽေႃးဢၼတ်ႉတႄႉၼႆၼေႃႈ။ ဢေႃႈ မၼ်းၸႂ်ႈတႄႉ မၼ်းပဵၼ်သၽေႃးဢၼတ်ႉတတႄႉဢေႃႈ။ ယူႇၵႃႈၼႆႉ မၼ်းတူၺ်းဢႃႈ တီႈမၼ်းၼၢင်းဢႃႈမႄႈ၊ ပေႃးမႃးတူၺ်းၶိုၼ်းတီႈလူမ်း ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ၊ ထူၺ်ႈၸႂ်ၶဝ်ႈၵေႃႈ ဢေႃႈ မိူဝ်ႈၶဝ်ႈယဝ်ႉ မႂ်းယႃႇပေဢွၵ်ႇမႃးၼႃႈ ၼႆၵေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇမၼ်းလႆႈ။ ဢၼ်ၼႆႉၵေႃႈ မၼ်းပဵၼ်သၽေႃးတြႃးထႅင်ႈၼေႃႈ။ မၢတ်ႈၵႂႃႇမၢတ်ႈမႃးႁဵတ်းၼႆ မၢင်ဝၼ်းၵေႃႈ ပေႃးၼင်ႈဢဝ်ၼႆၵေႃႈ မၼ်းဢမ်ႇၸဵပ်း ဢမ်ႇၸဵပ်းသင်၊ မၼ်းသမ်ႉတေမႃးတႆႇၸွမ်းၼႃႈၸိူင်ႉၼႆ တႆႇ ၼႆ။ ဢေႃႈ ဢၼ်ၼႆႉမၼ်းပဵၼ်ထၢတ်ႈလူမ်း မၼ်းၶူမ်း မၼ်းၶူမ်းယဝ်ႉ မၼ်းပဵၼ် ဢၼ်ၼႆႉၵေႃႈ ဢမ်ႇမၼ်ႈၵိုမ်းၼေႃႈ ဢမ်ႇဢုပ်ႉပိူင်ႇသင်မၼ်းလႆႈတႄႉၼေႃႈ မၼ်းပဵၼ်သၽေႃးဢၼတ်ႉတၼေႃႈ ၼႆ ၼပ်ႉပႆၼပ်ႉမႃးၼႆ ယဝ်ႉၵႂႃႇဝၼ်းလႂ်ဝၼ်းၼၼ်ႉ။ လီဢႃႈ ထွမ်ႇတူၺ်းတႄႉ တၵႃႇႁဝ်း ယၢမ်ႈၶဝ်ႈမႃး ယၢမ်ႈမႃးပတိပတ်ႉဢႃႈၼေႃႈ။ ယၢမ်ႈမႃးၶဝ်ႈသၢမ်ပွၵ်ႈတီႈၼႆႈ။ ဢေႃႈ ပွင်ႇၸႂ်။ မိူဝ်ႈမႃးၶဝ်ႈဢွၼ်တၢင်းသဵင်ႈ ၶႃႈဢမ်ႇႁူႉတီႈပွင်ႇသေၶႃႈ။ ၽုၼ်ႉတီႈတိူၼ်းၼႃႇ ၶႃႈဢမ်ႇႁူႉႁေဢိတ်း။ ဢေႃႈ ပေႃးထႅင်ႈပွၵ်ႈမႃး ပွၵ်ႈၸွမ်းမႃး ၸွမ်းမႃးတီႈၵႃႈ မီးၽႂ်မႃးႁင်းၵူၺ်းၵေႃႉလဵဝ်။ ၸူးပိူၼ်ႈဝႃႈ ပိူၼ်ႈယွမ်းမႃး။ ယူႇတီႈႁိူၼ်းၵေႃႈ ၶႃႈႁဵတ်းယူႇၶႃႈ။ တႄႉလႄႈ ပွင်ႇၸႂ်လီၼေႃႈ။ ဢေႃႈ မိူဝ်ႈၶႃႈၵေႃႈလဵၵ်ႉလဵၵ်ႉၼၼ်ႉၼႃႇ ပေႃႈထဝ်ႈႁဝ်းၼႆႉ မၼ်းပဵၼ်လုင်းၸဵၼ်ႈၶမ်းသႂ်ၼႆၼၼ်ႉၼေႃႈ။ ဢၼ်လုင်းၸဵၼ်ႈၶမ်းသႂ် ၸႄႈလၢၼ်ႉၼႆၼၼ်ႉၼႃႇ။ ဢေႃႈ ၶဝ်တေသွၼ်ႁဝ်း မၼ်းဢမ်ႇမီးတူဝ်လိၵ်ႈသင်ၼႃႇ ၶဝ်တေၵႂႃႇၵဵပ်းမၢၵ်ႇႁိၼ်မႃး ပဵၼ်ထူင်ပဵၼ်ထူင်ဢႃႈ ၶဝ်တေမႃးသွၼ်ၼႆႉ ၶႃႈလႆႈယူႇသွင်တၢၼ်းဝႃႈ ထွမ်ႇမႃးတႄႉ ၵဵပ်းမၢၵ်ႇႁိၼ်မႃး ပေႃးၼၼ်ၼႆႉ ၶဝ်တေသွၼ်ဝႃႈၼေႃႈ။ သွၼ် တွင်း ထၢမ် ထွမ်ႇ ဝူၼ်ႉ ၼႆႉ ၶဝ်တေသွၼ်ၼႆႉၼႆဢေႃႈ။ သွၼ်ၼႆႉ သွၼ်သင်၊ သွၼ်ထမ်းတြႃးပဵၼ်ၸဝ်ႈၼႆႉၼေႃႈ။ ဝူၼ်ႉသင်ၼေႃႈၼႆႉ ဝူၼ်ႉႁၼ်ရုပ်ႉၼၢမ်ႇၶၼ်ႇထႃႇ သဵတ်ႈၸႃႇၸွင်းၸူဝ်းဢေႃႈ။ တွပ်ႇလႆႈၵူႈၶေႃႈ ၵူႈၶေႃႈ တီႈလဵဝ်ၼႆႉ ၶႃႈလိုမ်းပႅတ်ႈယဝ်ႉဢႃႈ။ လီယဝ်ႉၼႃႇ မီးၸိူဝ်ႉၽၼ်းမႃးလူး။ လီယဝ်ႉ။ ဝႆႈသႃၶႃႈ။ ၸဵပ်းၼႆႉၸဵပ်းယူႇ ၸဵပ်းၵေႃႈယိူၼ်ႈဢဝ် ၵၼ်ၸၢႆးၵၼ်ၶေႃမႃးၵေႃႈဢူတ်းဢဝ် ၶိုၼ်း သႂ်ႇလႆႈၶႃႈ။ ၸွင်ႇ ၵမ်းၼႆႉ ၸွင်ႇဝူၼ်ႉ ၸဵပ်း ဝူၼ်ႉ ၸဵပ်း ဝူၼ်ႉ ဢၼတ်ႉတၼေႃႈ။ ဝူၼ်ႉဢၼတ်ႉတ။ ပေႃးမေႃဝူၼ်ႉၵေႃႈလီၼႃႇ လီ။ ဝူၼ်ႉဢၼတ်ႉတ။ ဢေႃႈၶႃႈ ဝႆႈသႃၶႃႈ မုၼ်ၸဝ်ႈၶႃႈ။ ဢေႃႈၶႃႈ ၶႃႈၵေႃႈၸဵပ်းၶႃႈ ၸဵပ်းတၢၼ်ႇတၢၼ်ႇၶႃႈ ၶႃႈၽိုၼ်ႉသွင်ပွၵ်ႈၶႃႈ ဝႃႈၸူးမႃးၼႆႉ လႆႈမႃးပွၵ်ႈ မႃးပွၵ်ႈၼႆႉၵူၺ်းၶႃႈ။ ၸဵပ်းႁေၵေႃႈ ႁၢႆၵႂႃႇ ႁၢႆၵႂႃႇ တီႈၽိုၼ်ႉသွင်ပွၵ်ႈႁေၵေႃႈ တီႈလဵဝ်ဢမ်ႇလႆႈၽိုၼ်ႉယဝ်ႉၶႃႈ။ ဝူၼ်ႉပၼ်ၼေႃႈ။ ဢေႃႈ ဝူၼ်ႉပၼ်ၼႃႈတႃ ၼႃႈတႃၼႆႉ ဝူၼ်ႉပၼ်ၼႆၵေႃႈ ႁၢႆၵႂႃႇ ႁၢႆၵႂႃႇတီႈၶႃႈ။ လီ မေႃၶတ်းၸႂ် မေႃၶတ်းၸႂ်ဝူၼ်ႉၵေႃႈလီ။ ၸႂ်ၶေႃးၶႅမ်ႉၶႅဝ်ၶႃႈ။ လီ လီ။ ၶႃႈ ၶႂ်ႈမႃးၼႃႇ လႆႈမႃးပွၵ်ႈၶႃႈ။ မႃးလုမ်းၵေႃႈၶႃႈ။ ပွင်ႇတၢင်းသုတ်းၼေႃႈ။ ဢေႃႈ ဢၼ်တၢင်းသုတ်းၵေႃႈ ပႆႇမႃးပွၵ်ႈ ၵႃႈၶိုၼ်းၵေႃႈ ယၢမ်ႈၼင်ႈတြႃးၶႃႈ။ ၼင်ႈတႃႇသေႇၶႃႈ တြႃးၼင်ႈၵူႈဝၼ်း ၵူႈဝၼ်းၶႃႈ ဝၼ်းသွင်ပွၵ်ႈ သွင်ပွၵ်ႈ မိူဝ်ႈၼွၼ်း မိူဝ်ႈလုၵ်ႉ။ မႃးၼင်ႈဢဝ်ပဵၼ်ၸိူင်ႉႁိုဝ်။ ဢေႃႈ မိူဝ်ႈၵွၼ်ႇၸၢၼ်ႈမႃးတႄႉ ၽိုၼ်ႉပၼ်သွင်ပွၵ်ႈၼၼ်ႉၶႃႈၼႆႉ။ လဵဝ်တႄႉ လႆႈၽိုၼ်ႉၶႃႈ ယဵၼ်ႉဢဝ် ယဵၼ်ႉဢဝ် တီႈၵေႃႈ ႁၢႆၵႂႃႇယဝ်ႉၶႃႈ။ ၸွင်ႇၸူမ်းဢႃႈ။ ၸူမ်းၶႃႈ ၸူမ်းၼႃႇၶႃႈ။ လီဢႃႈ သႃႇထု။ ၸႂ်ၵီႈတူႈ မိူၼ်မွၵ်ႇမူဝ်ၵီႈၼႆႉ ၸႂ်ယဝ်ႉၶႃႈ။ ၶႂ်ႈမႃးၼႃႇၶႃႈ။ လီ။ ၸူမ်းမႃး ၸူမ်းၶႃႈ။ သႃႇထု ၶတ်းၸႂ်ၵွၼ်ႇၼႃႈ။ ဢေႃႈ ၸႂ်ၶေႃးၶႅမ်ႉၶႅဝ်ၶႃႈ။ မႂ်ႇသုင်ၶႃႈ။ ၸဵပ်းပူတ်ႇႁၢင် ပေႃးႁႃၸဵပ်းမႃးၵေႃႈ မၢတ်ႇမၢတ်ႇတွင်းတွင်း မၼ်းမိူၼ်မိူဝ်ႈၵူႈပွၵ်ႈယဝ်ႉဢႃႈ။ ၶဝ်ႈမႃးႁိုင်ယဝ်ႉၶႃႈ။ မၼ်းမီးတီႈၸဵပ်းယဝ်ႉဢႃႈ။ မႂ်ႇသုင်ၶႃႈ။ ဝႆႈသႃၸဝ်ႈၶဝ်ၶႃႈ။ ၸဵပ်းၶႃႈ ၸဵပ်း ပေႃးဝႃႈၼႃႇလီႇ 1 ၼႃႇလီႇၶိုၼ်ႈၵႂႃႇၵေႃႈ ၸဵပ်း ၸဵပ်းၶႃႈ။ မၢင်ပွၵ်ႈၵေႃႈ ၽၢၼ်ႇၵႂႃႇလႆႈ မၢင်ပွၵ်ႈၵေႃႈ ပဵၼ်ဢေႃႈၶႃႈ။ ၸွင်ႇဝူၼ်ႉပၼ်။ ဝူၼ်ႉဢေႃႈၶႃႈ။ ဢမ်ႇလိုမ်းဝူၼ်ႉဢၼတ်ႉတၼေႃႈ။ ဝူၼ်ႉဢၼတ်ႉတၶႃႈ။ ပေႃးဝႃႈမိူဝ်ႈသိုၼ်းၼႆႉ ၸဵပ်း ၸဵပ်း ၸဵပ်းလႄႈ ဢူတ်းဢမ်ႇလႆႈ ပေႃးၶႂ်ႈႁႆႈၶႃႈ။ ၸွင်ႇလႆႈယွမ်းၵၢၼ်ႉ ၸွင်ႇၶၢႆႉ။ ဢေႃႈ ဢမ်ႇလႆႈၶၢႆႉၶႃႈ။ မၼ်းၸဵပ်း ၸဵပ်း ၸဵပ်း ၸဵပ်းလႄႈ ပေႃးၶႂ်ႈတၢႆၶႃႈ။ ပေႃးဝႃႈၼႆ ၸဵပ်း ၸႂ်ဢိမ်ႇ ၸႂ်ဢိမ်ႇ ၸႂ်ၸၢၼ်ႈဢွၵ်ႇမႃးၼေႃႈ။ ဢေႃႈၶႃႈ။ ပဵၼ်ၶႃႈ။ ပေႃးၸႂ်ဢိမ်ႇၸႂ်ၸၢၼ်ႈဢွၵ်ႇမႃးၵေႃႈ ယွမ်းၵၢၼ်ႉၼႆၵေႃႈ ဢေႃႈ ၶိတ်ႉထိုင် ဢၼ်ပေႃးဝႃႈၸဵပ်း ၸဵပ်း ၸဵပ်းလႄႈ မၼ်းဝိူဝ်ႇဝိူဝ်ႇၸၢၼ်ႈၸၢၼ်ႈ ပေႃးၵိူတ်ႇမႃးၵေႃႈ တေလႆႈပဵၼ်ၸိူင်ႉၼႆထႅင်ႈၼႆလႄႈၵေႃႈ ဢိမ်ႇဢေႃႈၶႃႈ။ လီဢႃႈ မႃးဝူၼ်ႉၸိူင်ႉၼႆလီဢႃႈ။ ၸဝ်ႈ ဝႆႈသႃၶႃႈ ၸဝ်ႈသြႃႇၶႃႈ သၢမ်ၸဝ်ႈသၢမ်ပႃးၶႃႈ။ ယိၼ်းၸူမ်းတီႈၸဝ်ႈသြႃႇ ႁႂ်ႈမႃးၵူင်မႃးၵႆ ႁႂ်ႈမႃးၼႄ သၽေႃးတြႃးႁဝ်း ယေႃးၵီႇယိင်းၸၢႆးတင်းသဵင်ႈ ယိၼ်းၸူမ်းၼႃႇၶႃႈ။ ၶႃႈၶဝ် ၶဝ်ႈမႃးပတိပတ်ႉထမ်း တင်ႈတႄႇဝၼ်းထီႉ 1 မႃးထိုင်ဝၼ်းမိူဝ်ႈၼႆႉ ၵေႃႈႁၼ်ၸဵပ်းၵူႈၵူႈဝၼ်းၶႃႈ၊ ႁၼ်ထမ်းၵူႈၵူႈဝၼ်းၶႃႈ။ ႁၼ်ထမ်းယဝ်ႉၵေႃႈႁၼ်ၸဵပ်း၊ ၸဵပ်းယဝ်ႉၵေႃႈႁၼ်တုၵ်ႉၶ၊ တုၵ်ႉၶယဝ်ႉၵေႃႈ တွင်းပဵၼ်ဢၼတ်ႉတ ၵူႈဝၼ်းၶႃႈ။ ဝၼ်းထီႉ 1 ထီႉ 2 ၸဵပ်း၊ ဝၼ်းထီႉ 4 ၸဵပ်းသုတ်းသုတ်း။ ၸဵပ်းတႄႉၸဵပ်းဝႃႈၵေႃႈ ၼင်ႈပၼ်မၼ်း ႁႂ်ႈမၼ်းပေႃးပူၼ်ႉ ႁႂ်ႈမၼ်းပေႃးသုတ်း ႁႂ်ႈမၼ်းပေႃးသဵင်ႈ ႁႂ်ႈမၼ်းပေႃးႁၢႆ ၼင်ႈ 3 ၸူဝ်ႈမူင်း ၸဵပ်းမၼ်းၵေႃႈ သုတ်းသုတ်းသဵင်ႈသဵင်ႈႁၢႆ လႆႈၵတ်းလႆႈယဵၼ်ၽွင်ႈၶႃႈ။ ၼင်ႈလႆႈ 3 ၸူဝ်ႈမူင်း။ ၶႃႈ။ ဢမ်ႇတူင်ႉဢမ်ႇၼိုင်။ ဢမ်ႇတူင်ႉဢမ်ႇၼိုင် ၽိုၼ်ႉဢမ်ႇလႆႈၶႃႈ တိုၼ်းၽိုၼ်ႉ။ ႁၼ်သင်မႃးၵေႃႈ ဝူၼ်ႉတိၵ်းတိၵ်း။ ႁၼ်သင်မႃးၵေႃႈ ယူႇၵႂႃႇၸွမ်းမၼ်းႁႂ်ႈလႆႈ သူႈၸွမ်းမၼ်းႁႂ်ႈလႆႈဝႃႈ ၸဵပ်းမႃးၸိုင်ၵေႃႈ ပဵၼ်မႃးၸိုင်ၵေႃႈ ဢၼတ်ႉတတူၺ်း တီႈၸႂ်ႁူႉ ဢၼတ်ႉတ တတ်းတိၵ်းတိၵ်းၶႃႈ ဢၼတ်ႉတ။ ၸဵပ်းမႃးတေႃႇ တၢင်းလႂ်ၵေႃႈ ဢမ်ႇၸႂ်ႈတူဝ်ၵေႃႈ ဢမ်ႇၸႂ်ႈၸႂ်ၵေႃႈ ဢၼတ်ႉတ။ ၸဵပ်းတူဝ် ဢမ်ႇၸႂ်ႈတူဝ် ဢၼတ်ႉတ၊ ၸဵပ်းၸႂ် ဢမ်ႇၸႂ်ႈၸႂ် ဢၼတ်ႉတ၊ ပွႆႇဝၢင်းပဵၼ်ဢၼတ်ႉတ တီႈၶႃႈ မႅၼ်ႈယူႇၶႃႈၼေႃႈ။ မႅၼ်ႈၼႃႇ။ မႃးလၢႆပွၵ်ႈဢႃႈ။ ၵေႃႈပဵၼ်တပႄးၸဝ်ႈသြႃႇမႃးၵေႃႈ လၢႆပီယဝ်ႉၶႃႈ။ ဢေႃႈ ပဵၼ်ဢၼ်လႂ် မီးတူဝ်ထူပ်းမႃးၼမ်မႃးပႃးၼႃႇ။ ၶႃႈ။ ဝႆႈလီ သႃႇထု။ လႆႈၼင်ႈလႆႈၶႃႈ 3 ၸူဝ်ႈမူင်း 4 ၸူဝ်ႈမူင်းၼႆႉၵေႃႈ ၼင်ႈလႆႈယူႇၶႃႈ။ လီ သႃႇထု။ ၽိုၼ်ႉၼႃႇ ၶၢႆႉဢမ်ႇလႆႈဢႃႈ။ ယူႇႁိုင် ထိုင်မၼ်းပေႃးသုတ်းပေႃးသဵင်ႈ ႁိုဝ်မၼ်းၼင်ႈႁိုင် ထိုင်မၼ်းပေႃးယဝ်ႉၼၼ်ႉၶႃႈ။ ပေႃးပူၼ်ႉၼၼ်ႉၼႃႇ။ ၶႃႈ ၸဵပ်းမၼ်း။ ၸွင်ႇပႆတတ်းႁႂ်ႈပေႃးႁိုဝ်။ ၸႂ်ႈၶႃႈ။ ၸွင်ႇပႆယၢမ်ႈတတ်းၼႃႇ။ တတ်းၶႃႈ။ တတ်းဢေႃႈႁႃႉ။ တတ်းဢၼတ်ႉတၶႃႈ။ ပေႃးၸဵပ်းမႃးၵေႃႈ တတ်းပဵၼ်ဢၼတ်ႉတတီႈၶႃႈ။ တူၺ်း ဢဝ်ၸႂ်ႁူႉ တူၺ်း တူၺ်း ႁိုင်မၼ်းပေႃးသုတ်းပေႃးယဝ်ႉၶႃႈ။ ၸွင်ႇဢၼတ်ႉတ ပႃးတတ်းဢတ်ႉတ။ တတ်းၶႃႈ။ တတ်းယဝ်ႉႁႃႉ ပႆႇယဝ်ႉ။ တတ်းပႆႇယဝ်ႉယဝ်ႉ။ ႁႃႉ။ ယၢမ်ႈသူႈမႃးယဝ်ႉဢႃႈ၊ ယၢမ်ႈတတ်းမႃးယဝ်ႉဢႃႈ။ ဢေႃႈ သူႈမႃးၶႃႈ၊ တတ်းမႃးၶႃႈ၊ သူႈမႃးၶႃႈ၊ သူႈသုတ်းသုတ်းၶႃႈ။ ယၢမ်ႈၸႂ်တၢႆၵိူတ်ႇယဝ်ႉဢႃႈ။ ၸႂ်တၢႆၵိူတ်ႇၶႃႈ၊ သူႈသုတ်းသုတ်းၶႃႈ၊ ၸဵပ်းသုတ်းသုတ်းၶႃႈ။ သုတ်းမၼ်း မိူၼ်ၼင်ႇၾႆးမႆႈသွတ်ႇၶိုၼ်ႈ ဝုပ်ႉၶိုၼ်ႈၵႂႃႇတၢင်းႁူဝ်ၵေႃႈ ပဵၼ်ၶႃႈ။ ယဝ်ႉၵေႃႈ ၸႂ်ၵေႃႈ ပဝ်ႇမဝ် ယဝ်ႉၵေႃႈ ၼွၼ်းၵေႃႈ ဢမ်ႇပေႃးလပ်း ယဝ်ႉၵေႃႈ ဢၼ်ပႆတၢင်းၵႂႃႇၸိူင်ႉၼႆၵေႃႈ မိူၼ်လႆႈပႆ ဝႃႈ ယုင်ႈယုင်ႈယုင်ႈ မိူၼ်လႆႈပႆတၢင်း မိူၼ်ဢေႇၵၼ်ၼႆ ပႆတၢင်းၵေႃႈမႃး တီႈလူမ်ႉမၼ်းၼႆႉ ပဵၼ်ၸိူင်ႉၼႆ ၵႂႃႇယိပ်းမႆႉႁႂ်ႈၼႆ မိူၼ်ဝဝ်ၵႂႃႇသဵင်ႈသဵင်ႈၸိူင်ႉၼႆၶႃႈဢေႃႈ။ ၼၼ်ႉပဵၼ်ထမ်းဢဝ်ၼၼ်ႉၼႃႇ။ ဢေႃႈၶႃႈ။ သႃႇထု သႃႇထု။ ဢေႃႈ ၼင်ႈသုတ်းသုတ်းဢႃႈ 3 ၸူဝ်ႈမူင်း ပွၵ်ႈၵေႃႈ ဢၼ် 2 ၸူဝ်ႈမူင်းဢႃႈ ဢမ်ႇၽိုၼ်ႉၼႆပွၵ်ႈၶႃႈ။ ၶႃႈ ဢမ်ႇၽိုၼ်ႉ တိုၼ်းသူႈ သူႈတႄႉတႄႉ ဢမ်ႇလဵဝ်ၶႃႈ။ လီဢႃႈ လီဢႃႈ လီဢႃႈ။ ၶႃႈ ၸူမ်းၶႃႈ။ ၸဝ်ႈၶေႃလႆႈမႃးၼႄသတ်ႉတႃႇႁဝ်းၶႃႈ။ ၸဝ်ႈၵႃႇယိင်းၸၢႆးတင်းသဵင်ႈ ၸူမ်းၶႃႈ ၸူမ်းတႄႉတႄႉၶႃႈ။ ၸိုဝ်ႈသင် ၸိုဝ်ႈသင်။ ပႃႈၼုမ်ႇ မိူဝ်ႈၵႆႈၼႆႉ ၸိုဝ်ႈသင်။ သႃႇထုၶႃႈ မႂ်ႇသုင်ၶႃႈ ၸဝ်ႈၶဝ်သၢမ်တူၼ်သၢမ်ပႃးၶႃႈ။ ၵေႃႈမႃးၶဝ်ႈထီႉလႅၵ်ႈၵူၺ်းၶႃႈ ၸဵပ်းတႄႉၸဵပ်းယူႇၶႃႈ။ ၼႆႉၶႃႈၵေႃႈလႆႈၽိုၼ်ႉပွၵ်ႈၼိုင်ႈၶႃႈ။ ၶႃႈ။ ၼင်ႈလၢႆလၢႆၸူဝ်ႈမူင်း။ မႂ်ႇသုင်ၶႃႈ ၸဝ်ႈၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ မိူဝ်ႈမႃးၵေႃႈ ၶႃႈၵေႃႈၶႂ်ႈမႃး ၶႂ်ႈမႃး ၶႂ်ႈမႃး မႃးယဝ်ႉ မႃးၼင်ႈတြႃးၵေႃႈ ဢမ်ႇပဵၼ်သင် ဢမ်ႇၸဵပ်း ဢမ်ႇပူတ်ႇသင်။ တႄႉၵမ်းၶိုၼ်းမႃးပဵၼ် လူမ်ႉတူၵ်းတီႈၶိုၼ်ႈလႆႈၼႆႉ ၶႃၸဵပ်း။ ဢေႃႈ ၶႃၸဵပ်းၵေႃႈ ၸဵပ်းမွၵ်ႈၵႃႈၼၼ်ႉၵေႃႈ ၼင်ႈတၢင်ႇတႄႉလႆႈယူႇၶႃႈ။ လႄႈ ၼင်ႈတၢင်ႇလႆႈယူႇ။ လႄႈ မိူဝ်ႈၼင်ႈတၢင်ႇၼႆႉ မိူဝ်ႈဝၼ်းထီႉ 4 ၼႆႉ ၸဵပ်းသၢမ်ပွၵ်ႈ။ ပေႃးဝႃႈ ဢမ်ႇၸႂ်ႈဝႃႈ ႁဝ်းၶဝ်ႈမႃးၼင်ႈလႄႈ ၸဵပ်းၵမ်းလဵဝ် ဢမ်ႇၸႂ်ႈၶႃႈ။ ပေႃးဝႃႈ ၽႃႇဝၼႃႇလႄႈ ထိုင်တီႈယဝ်ႉမႃးၼႆၵေႃႈ ၸဵပ်းမႃး ၵၼ်ႇတေႃးသုမႃးလူး။ မိူၼ်တီႈဢၼ်ႁဝ်းၼင်ႈၼႆႉၼႆႉ မိူၼ်ပိူၼ်ႈဢဝ်ၼၢမ်မႃးသႂ်ႇဢႃႈ။ ၸဵပ်း ၸဵပ်းၼႆႉ ဢူတ်း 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 ဢဝ်ၼႆႉ ႁိုဝ် ပေႃးတႅၵ်ႇလႄႈ ၵမ်းၼိုင်ႈၵေႃႈ ပေႃးၸမ်တီႈၽြႃး ဢၼ်ပုတ်ႉ ၽႃႇဝၼႃႇၵေႃႈ ယဝ်ႉၵေႃႈ ႁၢႆၵႂႃႇႁင်းၵူၺ်းၼႃႇ။ ပေႃးဝႃႈၶဝ်ႈမႃးၼင်ႈၼႆၵေႃႈ ထိုဝ်ၸႂ်ၶဝ်ႈၵေႃႈ ဝႃႈဢၼၼ်ႇတ၊ ထိုဝ်ၸႂ်ဢွၵ်ႇၵေႃႈ ဝႃႈဢၼၼ်ႇတ၊ ထိုင်ပေႃးယဝ်ႉ ပေႃးယဝ်ႉၶႃႈ။ လႄႈ ၶႃၸဵပ်းမွၵ်ႈၵႃႈၼႆႉၵေႃႈ သႂ်ႇယႃမႃးၵေႃႈ မိူၼ်ၸဵပ်းဢႃႈ မိူၼ်ၸဵပ်းဢေႇ ဢိတ်းမိူၼ်ပဵၼ် မီးတီႈၸဵပ်းတီႈၼၼ်ႉဢေႇ ဢိတ်းဢႃႈၶႃႈ။ လီဢႃႈ ဝၼ်းဢၼတ်ႉတတိၵ်းတိၵ်းၼေႃႈ။ ပေႃးၶဝ်ႈမႃးၼင်ႈၵေႃႈ ၶႃၵေႃႈ ပဵၼ်တပႄး ၶဝ်ႈမႃးပဵၼ်တပႄး ဢၼၼ်ႇတၵေႃႈ ၶႃၵေႃႈ ၶိုဝ်းၸႂ်ၶဝ်ႈၵေႃႈ ဢၼၼ်ႇတ၊ ၶိုဝ်းၸႂ်ဢွၵ်ႇၵေႃႈ ဢၼၼ်ႇတ။ မႃးလၢႆ ၶႃႈ မႃးလၢႆပွၵ်ႈဢႃႈ။ ၶႃႈဝႃႈၸိူင်ႉၼႆ တိၵ်းတိၵ်းဢႃႈ ထိုင်ပေႃးယဝ်ႉဢႃႈ။ ယၢမ်ႈမႃးလၢႆပွၵ်ႈဢႃႈ။ မႃးပွၵ်ႈလဵဝ်ၼႆႉ။ ပွၵ်ႈတၢင်းၼေႃႈ။ ဢေႃႈ မႃးပွၵ်ႈလဵဝ်ၼႆႉလႄႈ ဢၼ်မႃးၼင်ႈၼႆႉလႄႈ ပွၵ်ႈၼႆႉမႃးယူႇ။ ၽြႃးပေႃႇလီၼၼ်ႉၸူဝ်းမႃး ၽြႃးပေႃႇလီၸူဝ်းမႃးလႄႈ ၵေႃႈမႃးႁၼ်ၼႆၵေႃႈ မီးၸႂ်မီးၶေႃး ၶႂ်ႈမႃး ၶႂ်ႈမႃး ၼင်ႈၵမ်းဢိူၺ်မႃး မိူဝ်ႈၼႆႉဝႃႈ ၵေႃႈၶိုၼ်းၵူဝ်မိူဝ်ႈလဵဝ်ဢွၵ်ႇဝႃႈ ဢေႈလႄႈ ႁဝ်းၶိုၼ်းၼွၼ်းၸွမ်းလႄႈ ဢမ်ႇလႆႈမႃးၸွမ်းမၼ်းၶႃႈ။ ဢေႃႈ မႃးပွၵ်ႈတၢင်း ပွၵ်ႈတၢင်းသုတ်းၼႆႉ ၶႂ်ႈမႃးၼႃႇၼေႃႈ။ ဢေႃႈ ၶႂ်ႈမႃးဝႃႈ ၶႂ်ႈမႃး။ ပေႃးမႃးယဝ်ႉ ၸင်ႇၶႂ်ႈမိူဝ်းၶိုၼ်း။ ပေႃးပိူၼ်ႈသိုပ်ႇတေႃႇၵႂႃႇထႅင်ႈၵေႃႈ ၶႂ်ႈၼင်ႈထႅင်ႈယူႇၶႃႈ။ ႁႂ်ႈလႆႈၵႂႃႇၼေႃႈ။ လီ ပိူၼ်ႈသိုပ်ႇတေႃႇထႅင်ႈၵေႃႈ ၶႂ်ႈၼင်ႈထႅင်ႈယူႇၶႃႈ။ သႃႇထု သႃႇထု။ သႃႇထု သႃႇထု။ ႁဝ်းဢွၼ်ၵၼ်ဝႆႈသႃ သႃႇထုသၢမ်ၵမ်း ႁႂ်ႈႁူမ်ႁူမ်ၸူမ်းၸူမ်း သမ်ႇမႃႇ သေႃးၵီႇ သူႁဝ်းၶႃႈ။ သႃႇထု သႃႇထု သႃႇထု။